သူၼေႃႈ။ ႁဝ်းလႆႈလုမ်းထူဝ်းမႆႉမွၼ် မူလူင်းထူမႆႉမႅင်းၵႅင်းလႃႈ တၼ်းတီႈလႅင်းလႅင်း ယိၼ်းၶေႃႈမၼ်းလီ မိူဝ်ႈၵႆႈၼႃႇ။ ဢႃႈ ၶိင်းၶိူဝ်းၼႆႉ မေႃလၢတ်ႈ မေႃလၢတ်ႈလႆႈမႃး ၵေႃႈၶႂ်ႈဢဝ်ထႅင်ႈၵေႃႈ ၵေႃႈလႆႈဢဝ်ၶႅင်ႈမီးမေးၵေႃႈ မီးမေးၵေႃႈ လမ်းၵၢမ်ႇယဝ်ႉၵေႃႈ လႆႈပၼ်ယူႇၼႂ်းႁိူၼ်းၼေႃႈ။ ယႃႇပေလၢတ်ႈဢႃႈ ပီႈလႄႈၼႃႇ။ တၢင်းႁိူၼ်းမီးသင် တၢင်းလင်မီးၵေႃႉ တေမွင်းၼႃႇ။ မီးတႄႉၶႃႈ။ ဢေႈ ၵေႃႉၽႅတ်ႈၽႅဝ် ၽႃႈမႆႈတွင်ယွင်ႈ မီးၽႂ်ၶႃႈ မၼ်းတမ်းၸႂ်လႃႈ ပိူၼ်ႈၼၼ်ႉၼႃႇ။ ဢေႈၶႃႈ။ မႃးၶႃႈယဝ်ႉ။ ဢေႈ ဢလူဝ်းပျေႃႇၼႆႉတႄႉ ဢႃႈ ပဵၼ်မီးၵေႃႉမူႇၵေႃႉမွင်း ၵေႃႉယိပ်းထူင်ငိုၼ်းၼွၼ်းၵေႃႈ မီးၼႆ ပဵၼ်သထေးၵူၼ်းမီးလူင်ၼႆ ၸိူင်ႉၵုင်ႇၸိူင်ႉႁဝ်းၼႆႉ ဢႃႈ တေယဵပ်ႇၵႂႃႇၶႅပ်းၶႅပ်းၼႆ တႅမ်ႇႁႂ်ႈသဵၼ်ႈတၢင်းၸိူင်ႉႁဝ်းၼႆႉ ၸိုင်သမ်ႉၸၢင်ႈတူၺ်းၵွၼ်ႇၼေႃႈ၊ ၸၢင်ႈမေႃယုပ်ႈတူၺ်းၼမ်ႉၽၵ်းၵၢတ်ႇ ယႃႇႁၢတ်ႇတူၺ်းၼမ်ႉၽၵ်းသူမ်ႈၵၼ် ဝၼ်းၶႃႈယူႇၼေႃႈ။ ၸိူင်ႉၼၼ်တႄႉ ယႃႇပေမီးၼႃႈ ၶမ်းၵူၼ်းၼၢင်းလီ ဢၼ်တွၼ်ႈတႃႇပီႈႁဝ်းၼႆႉတႄႉ လွင်ႈလုၵ်ႈလွင်ႈမေး တိုၼ်းဝႃႈမီး လွတ်ႈဝႃႈလွတ်ႈ ပေႃးတၼ်းမွတ်ႇၸီႇပၼ်တႃၽႃႈၶမ်းဢိူဝ်ႈ။ ၵွပ်ႈဝႃႈမႆႉၺႃးလိူၼ်ၵေႃႈ ႁူင်းၸီႇၶႃႈ မွတ်ႇဢၼ်မၢင်တႄႉ ၸိူင်ႉၼၼ်တႄႉ ယူႇတႅၵ်ႈလႆႈၶႃႈလႃႈ ပီႈသၢဝ်ၵေႃႈ။ ဢိူဝ်ႈ ၸွင်ႇယႃႇထၢမ်တူၺ်း ပီႈပေႃႈႁွင်ႇၼွင်ႉပႃႈၸၢၼ်းၼႃႇ သင်ဝႃႈမၼ်းမီးၼႆ ပီႈၶၢမ်ႇသႅဝ်ႇသွင်ႇၶၢမ်ႇသေၵႃႈ ပေႃးဝႃႈႁဵတ်းၼႆ လုၵ်ႈသုမ်းၵႂႃႇ ပီႈမီးလုၵ်ႈမီးမေး ပီႈၶၢမ်ႇႁဵတ်းႁူဝ်ၼွင်ႉၵႂႃႇမေႃႈ။ ၵမ်းၶဵင်ႇမီးၵေႃႈ ပီႈတႄႉတႄႉၶႃႈ ပီႈသၢဝ်ၶဝ်ၼႆႉ မီးမီးတႄႉၶႃႈ။ မီးတႄႉႁဝ်းတႄႉ တိုၼ်းမီးဢႃႈ။ ဝႃႈၶႃႈယူႇ။ တႄႉ တႄႉၵေႃႉမႂ်ႇၸဵင်ႇႁဵင် ဢၼ်မီးၵေႃႉလွႆး ၵူႈဝၼ်းၵူႈဝၼ်း မႄႈၼေႃႈ ၸိူင်ႉႁဝ်းၼႆႉ တူၺ်းလူး။ ဢလူဝ်း ပီႈတႄႉ ၵိၼ်ၽီၵေႃႈတႃႉ ၵိၼ်ၽႃႉၵေႃႈၽွမ်ႉ ၶၢမ်ႈႁၵ်ႉၵူၼ်းဢိူဝ်ႈ ႁွမ်ဢိူဝ်ႈ ယႃႇသူႇတူဝ်မုၼ်ၵလႃးဢိူဝ်ႈၸဝ်ႈ။ မိူဝ်ႈၼႆႉ လုၵ်ႉတၢင်းလႂ်မႃးၶႃႈလႃႇ ၼႆႉႁိုဝ် လႆႈမႃးၽႅဝ်တၢင်းၼႆႉၶႃႈလႃႇ။ ပီႈတႄႉၵေႃႈ မိူဝ်ႈမႃး မႃးၸွမ်းမႃးထၢင်ႇဢိူဝ်ႈ ပေႃးတေမိူဝ်းတၢင်းဢၼ်တိူၵ်ႈယူႇ ဝၼ်းၼႆႉ ပီႈတႄႉ ယူႇမိူင်းမႂ်ႇသုင်မုင်ႈၵႆဢိူဝ်ႈၼႆႉ ပေႃးၼွင်ႉၶဝ် မႂ်ႇသုင်မုင်ႈတႅမ်ႇၼႆႉၵေႃႈ တူၺ်းမႃးၼႆလႄႈၼႃႇ။ ယိင်းၶဝ်ဢႃႈ ၵူၼ်းၼႆႉ ပီႈသၢင်ႇ သုင်တႅမ်ႇမႃး မဵတ်ႉတႃႇၽဵင်ႇပဵင်းၵၼ်ၶႃႈယဝ်ႉ တႄႉၶဝ်သၼ်ႇလိူတ်ႈ ၶဝ်ပိုတ်ႇယွႆႈ ႁပ်ႉတူၺ်းၵူႈမဵဝ်းဢႃႈ။ တႄႉႁႃႉ။ တႄႉၶႃႈ ႁဝ်းတႄႉ တႄႉၸွင်ႇလၢတ်ႈၶႃႈ ပေႃးဢမ်ႇတႄႉ ဢမ်ႇလၢတ်ႈ ပေႃးဢမ်ႇၸၢတ်ႈၵေႃႈ ဢမ်ႇဢၼ်လူင်ၶႃႈလူး။ ၸႂ်ႈယဝ်ႉ ႁဝ်းတႄႉ ၵူဝ်ၵူၼ်းႁၢင်ႈလီၶဝ်တႄႉတႄႉ ႁဵတ်းၸိူင်ႉယိင်းၶဝ်ဝႃႈ ပီႈပေႃႈႁွင်ႇၼွင်ႉပႃႈၸၢၼ်းၼႆႉ ယိင်းၶဝ်ဝႃႈ ထုၵ်ႇၼဵင်ႈပိူၼ်ႈမိူဝ်းတွင်ဝႃႈ ၶေႃႈတွင်ပိူၼ်ႈမိူဝ်းတမ်း ၶွင်ငိုၼ်းၶွင်ၶမ်းမႃးတဵင်ႈ ၸဝ်ႈပီႈဢမ်ႇၶႂ်ႈလၢတ်ႈတႃႇသဵင်ၶမ်းႁၵ်ႉဢိူဝ်ႈ။ မႃးၶႃႈယဝ်ႉ ပေႃးဢမ်ႇႁူႉငဝ်းႁူႉႁၢင်ႈၼႆ ယႃႇလၢတ်ႈၶႃႈလႄႈ ၸိူင်ႉၼၼ်တႄႉၼႆ။ ၶႃႈၼႆႉတႄႉၼႆ တူဝ်ယႂ်ႇမႃးၼႆႉၼႆ တမ်ႈပႆႇမီးၽႂ်မႃးလၢတ်ႈတေႃႇၶႃႈၼႆ ပဵင်းႁႂ်ႈပီႈသၢဝ်ၶဝ်မႃးလၢတ်ႈတေႃႇမိူဝ်ႈၼႆႉၼႆ ၵွပ်ႈပိူဝ်ႈဝႃႈ လႆႈဢွၼ်တၢင်း တၢင်းဢွၼ်တေႃႇလႆႈမႃးၼႆ ၵွပ်ႈပိူဝ်ႈလၢတ်ႈဢဝ်ၶိူင်ႈသူပ်းလႄႈၶိူင်ႈပၢၵ်ႇ ၶိူင်ႈမၢၵ်ႇလႄႈၶိူင်ႈတူၼ်ႈ ၶိူင်ႈမူၼ်ႈလႄႈ တၢင်းပျေႃႇသေလႄႈ ၸင်ႇလၢတ်ႈတေႃႇႁဝ်းၶႃႈယဝ်ႉၼေႃႈ။ ဢိူဝ်ႈ ၼၼ်ႉတႄႉ ပီႈတႄႉ တႄႉလၢတ်ႈၼင်ႇႁိုဝ်ဝႃႈၼင်ႇၼၼ် ပီႈတႄႉ ဢမ်ႇသူင်ႇတႂ်ႈတႅပ်း ဢမ်ႇၺွပ်းတႂ်ႈတွင် ၵွင်တႂ်ႈယိူဝ်ႈ ဢမ်ႇသွၼ်ႉတႂ်ႈသိူဝ်ႈၼင်ႇ ပႃးလုၵ်ႈပႃးၼၢင်း ဢမ်ႇပႆႇသင်သိုင်လႄႈၼင်ႇ ဢိူဝ်ႈ တႃႇမီးၵႃႈသိုင်လႄႈ ႁဝ်းယူႇမိူဝ်ႈလိၼ်ၵိၼ် တႆးၽႃႉၼင်ႇၵၼ်ၼႆ ပီႈဢိူၺ် ပီႈသမ်ႉဝႃႈ သူင်ႇတၢၼ်ႇႁိုဝ်ၵေႃႈ မျၢတ်ႈတႂ်ႈတွင် လွင်ႈတႂ်ႈသၢတ်ႇၵၢတ်ႇလိၼ် ထူမ်ႈၵေႃႈထူမ်ႈ ထူမ်ႈၵေႃႈၼမ်ႉၶူင်း ၸၢင်ႈမေႃၼွင်း ဢိူဝ်ႈ ပီႈၼွင်ႉႁၢင်ႈလီၶဝ်ၵေႃႈ။ ၸႂ်ႈဢႃႈ ၵေႃႈတေဢမ်ႇပေႃးၵႂႃႇဢဝ်သၢႆးၼမ်ႉပၢင်ၼမ်ႉၶူင်းၶဝ်ႈမႃးလေႃးလႄႈ ပီႈ ၶိင်းၶႅမ်ႉၶႅမ်ႉလႄႈ ၵႅၼ်ႇၶႅမ်ႉၶႅမ်ႉၼႃႇ ႁဝ်းလႆႈငိၼ်းၼၼ်ႉၼႃႇ ဝူင်ႈပုၼ်ႉၼၼ်ႉတႄႉ မိူင်းၵၢၼ်မိူင်းၵၢဝ်ၼႃႇၶႃႈဝႃႈ ၼၢႆးဢၼ်ယူႇတၢင်းၼၼ်ႉ ႁၢင်ႈလီႁၢင်ႈလဝ်ႈဢၼ်ၼႆႉ ၸွင်ႇမၼ်းမိူဝ်းထၢမ်မႃးႁိုဝ် ၵေႃႈမိူဝ်းထၢမ်ၼႆ ၸတိယတႄႉၵေႃႈၼႆ ပီႈတႄႉၸႂ်ဢမ်ႇလီ ဢိူဝ်ႈ ၶေႃးၶူမ်ဝႆႉဢႃႈ။ မႃးၶႃႈယဝ်ႉ မႃးၶႃႈယဝ်ႉ မီးႁဝ်းဝႆႉၶႃႈ ၼွင်ႉယိၼ်းၶဝ်ၼႆ ပိူၼ်ႈၵၼ်ၵႂႃႇၸွမ်းတႃႈၸွမ်းတၢင်းၵေႃႈ ဢမ်ႇလႆႈၸွၼ်ႈယိၼ်းၵူၺ်း ဢမဵဝ်း လုၵ်ႈမေးၵူၼ်းၽၢၼ် မီးၸိူဝ်ႉၸၢတ်ႈၸိူဝ်ႉၶိူဝ်း မီးပီႈမီးၼွင်ႉ မီးၸဝ်ႈမီးၽူဝ် ဝၢင်းၼႆ ၸွၼ်ႈလႆႈထွမ်ႇလႆႈငိၼ်း ပိူၼ်ႈၵႂႃႇၸွမ်းသဵၼ်ႈတႃႈသၢႆတၢင်းၼႆ လႆႈငိၼ်းဝႃႈ မဝ်ႁၢင်ႈလီဢၼ်ပီႈၼွင်ႉမိူင်းၵႆ သထေးဢၼ်ၶဝ်ၸိူဝ်းၼၼ်ႉၼႆ ဢလူဝ်းၼႆ ပိူၼ်ႈလႆႈၵႂႃႇလၢတ်ႈၵႂႃႇၵဝ်းၵၼ်ႁေလႄႈၼႆ လႆႈၵႂႃႇတွင်ႈၵႂႃႇထၢမ်ၼႆ လုၵ်ႈမေးဢၼ်ဝႃႈၼၼ်ႉ ပိူၼ်ႈတေသမ်ႉပေႃးတေမိင်ႇၵလႃႇသွင်ႇဢၼ်ၼၼ်ႉၼႆ ဢလူဝ်းၼႆ ၸႂ်ႁဝ်းတႄႉၼႆ သမ်ႉပေႃးဢမ်ႇလီႁၢင်ႈဢိူဝ်ႈၼႆ သမ်ႉပေႃးၶႂ်ႈပဵၼ်ႁဵတ်းၽဵၼ်ႇႁေ ၸိုင်ၼႂ်းဢွင်ႈမိုဝ်းႁင်းၵေႃႉလဵဝ်ၶႃႈဢိူဝ်ႈၼေႃႈ။ ဢိူဝ်ႈ ပိူၼ်ႈၶႂ်ႈဝႃႈၸိူင်ႉႁိုဝ်ၵေႃႈဝႃႈ ပိူၼ်ႈၶႂ်ႈၵဝ်ၵေႃႈၸိူင်ႉႁိုဝ် ႁႂ်ႈပိူၼ်ႈၵဝ်ၽႃႉၽႃႇဝူင်ႈၵၢင် ႁဝ်းၵေႃႈၼင်ႈသုတ်းလႅၼ်ၼႆၵေႃႈ ၸၢင်ႈပဵၼ်ၵၼ်ဝၼ်းၸဝ်ႉၸဝ်ႉၼႃႇၶႃႈဢိူဝ်ႈ။ ဢၼ်လႅၼ်တႄႉၼွင်ႉဝႆႉၶႃႈ ပီႈဢိူၺ်းၼႆ ဢၼ်ဝႆႉလႅၼ်ႁႆႈလႅၼ်ၼႃးဝႆႉၶႃႈယဝ်ႉ ပေႃးဝႃႈၸၢတ်ႈၼႆႉတႄႉ ဢၼ်ဝႆႉၶႃႈ လွင်ႈတၢင်းလႅၼ်။ ပေႃးထၢင်ႇၼွင်ႉၶဝ်ဢမ်ႇလႅၼ်ႁဝ်းပေႃးၼႆတႄႉ မိူၼ်ၼင်ႇသူၼႆႉ သင်ပဵၼ်ငိုၼ်းၶမ်းၵေႃႈ ပိူၼ်ႈမေႃသႂ်ႇထူင်ယဝ်ႉ၊ သင်ပဵၼ်လူင် မီးၸုမ်ႈသိူဝ်လၢႆး၊ သင်ပဵၼ်ၵႂၢႆး ပိူၼ်ႈပိုၵ်ႉသႃႇၽႆး လိၼ်သၢႆး ပေႃးငီႈမႃးႁိုင်ယဝ်ႉ၊ သင်ပဵၼ်လွင်ႈသႂ်ႇ သင်ပဵၼ်ဢမဵဝ်းလွင်ႈသႂ်ႇၶဝ်ႈယႂ်ႇ ဢိင်ၵူၼ်းၽွမ်ႉၵၼ်သိုဝ်ႉယဝ်ႉယဝ်ႉၼႃႇ။ သူၼႆႉ သင်ပဵၼ်ဢမဵဝ်းမႃႉၵူၺ်ႇ ပွင်ႇတိၼ်ၶဝ် ယင်းမီးႁူးၵူၵ်ႉ သုၵ်ႉၵၵ်ႉလေႃးၵိူဝ်ၶႃႈမႂ်း ႁဵၼ်းၼႆႉ။ မႃးၶႃႈယဝ်ႉ ပီႈဢိူၺ်းၼႆ ၼၼ်ႉၵေႃႈ ပီႈထွမ်ႇၵႂၢမ်းပိူၼ်ႈ ၵူၼ်းယူႇၼေႃႈၼႆ ဢလူဝ်းၼေႃႈ ထွမ်ႇၵႂၢမ်းပိူၼ်ႈပဵၼ် ဢလူဝ်းၼႆ ဢမဵဝ်းထွမ်ႇၵႂၢမ်းပိူၼ်ႈ ဢၼ်ဝႃႈတႄႉၼႆ ဢမ်ႇၸၢင်ႈဝႃႈၼၼ်ၼေႃႈ ႁဝ်းတႄႉဢမ်ႇထွမ်ႇၵႂၢမ်းၽႂ်ၼေႃႈၼႆ ဢဝ်ၵၢင်ၸႂ်တေဝႃႈၵေႃႈယဝ်ႉၼႆ ပီႈၼွင်ႉသထေးၶဝ်လၢတ်ႈၼႆတႄႉ ထွမ်ႇၵႂၢမ်းပိူၼ်ႈၼႆၼေႃႈ ပိူၼ်ႈဝႃႈတႄႉၼႆ ဢလူဝ်းၼႆ လွင်ႈတၢင်းပႅတ်ႉတၢင်းလႅၼ်တႄႉၼႆ ႁဝ်းတႄႉဢမ်ႇတွၼ်ႈမီးၼႆ ပီႈၼွင်ႉသထေးၶဝ်ၼႆႉ မေႃၵိူမ်း မေႃလိူမ်ႈ မေႃယွမ်ႉၸႂ်ပိူၼ်ႈၼႃႇၼႆ မေႃယွမ်ႉၸေႇတၼႃႇၼႃႇၼႆ ၵေႃႈဢမ်ႇပေႃးလႆႈၸႂ်လီ ဝၼ်းၸူဝ်ႈၵႅပ်ႉၸူဝ်ႈၵမ်းၸူဝ်ႈယၢမ်း မိူဝ်ႈလႆႈလၢတ်ႈတွၼ်ႈၵူၺ်းၼႆ ပေႃးပူၼ်ႉသေဢဝ်ၵႂႃႇ ၶႂႃႇသေဢဝ်မိူဝ်းတႄႉၼႆ ၵေႃႈဢမ်ႇပေႃးလႆႈတၢင်း ၸွၼ်ႁၼ်ဢဝ်ႁွႆးလင်မၼ်းၵူၺ်းၼႆ ၸဝ်ႈၵေႃႈဢမ်ႇပေႃးလႆႈတၢင်းႁၼ်ဢဝ်ၵွင်ႈငဝ်းၼင်ႇၼႆၼမ်ၵူၺ်းၼေႃႈ။ ဢေႃႈ ပေႃးၼၼ် ၼွင်ႉၶဝ်လႆႈဢၢၼ်းႁႂ်ႈပဵၼ်တီႈလၢတ်ႈတီႈၸႃ တီႈမူၼ်ႈတီႈၶူဝ် ဢၢၼ်းႁႂ်ႈပဵၼ်ပေႃႈသၢင်ႇမႄႈၸၢင်းၼႃႇ ပၼ်ၼၼ်။ တွၼ်ႈတႃႇဝႃႈ ၽၢႆႇတၢင်းႁဝ်းတႄႉ ဢမ်ႇဝႃႈၶႃႈၼႃႇၼေႃႈ ပီႈသၢဝ်ၶဝ်ၶႃႈ ဢိူဝ်ႈ ၼႆ ၸိူင်ႉၼၼ်တႄႉၼေႃႈ ၼမ်ႉၵတ်းလႄႈၸွင်ႇ ၼမ်ႉၶုၼ်လႄႈၸွင်ႇ ၽႂ်ႁူႉၼႂ်းၸႂ်ၸွင်ႇလၢတ်ႈၶႃႈၼႃႇၼေႃႈ ၸိူင်ႉၼၼ်တႄႉ။ ဢၼ်ၼၼ်ႉ တႃႇႁဝ်းတႄႉ သူးတွင်းလွင်ႈ မွၵ်ႇၶႆႈပူင်းၺႃးၼွင်ႉၶဝ် ၼႆႉ တေဢွၵ်ႇဝႃႈၼႆ ၸဵၼ်းၸႃးႁဝ်းတႄႉၼႃႇ။ ဝႃႈၶႃႈယဝ်ႉ ပီႈသၢဝ်ၶဝ်တႄႉ သူးတွင်းလွင်ႈမွၵ်ႇဢၼ်ၼႆႉ ထွၵ်ႇပႅတ်ႈၸွမ်းၽူႈလႅၼ်ၵျွင်းလႄႈ တွၼ်ႈတႃႇဝႃႈ ၽၢႆႇတၢင်းႁဝ်းၼႆႉၼႆ ဢလူဝ်းၼႆ သူးတွင်းလွင်ႈမွၵ်ႇဢၼ်မၢင် ဢလူဝ်းၼႆ သူးတွင်းလွင်ႈမွၵ်ႇ ၶဝ်ႈတႅၵ်ႇပေႃးသဵင်ႈသၢမ်ၶၢႆး ၸၵ်းၸႃႇတွင်ႈတူဝ်လႆႈပေႃးသဵင်ႈ 10 သႅၼ် မွၵ်ႇၶူဝ်းဝၢင်းလႅၼ်ပေႃးသဵင်ႈသၢမ်ယုမ်ႇ ဢိူဝ်ႈ ၵႅမ်ႉၵုမ်းလႆႈတၢင်းၵၼ်ယူႇၼေႃႈ။ လႆႈ ဢိူဝ်ႈ ပေႃးမိူၼ်ၼင်ႇတၢင်းလၢတ်ႈ ပေႃးမႃးမိူၼ်ၼင်ႇတၢင်းဝႃႈ ၽီဝူင်ႈၵူၼ်းၸူးမႃး ၶၢမ်ႈႁၵ်ႉပိူၼ်ႈ ဢိူဝ်ႈ ႁႄႉ လႄႈၵေႃႈ ဢၼ်ၼႆႉ ဢၼ်မိူၼ်ၶႃႈၼႆ မိူဝ်ႈလဵဝ်တႄႉဝႃႈ ဢၼ်မိူၼ်ၼႆ ပေႃးမိူဝ်းၵႂႃႇသေ တၢင်းႁိူၼ်းတၢင်းယေးၼႆတႄႉၼႆ ႁဵတ်းသင်ႁၼ်သဵၼ်ႈတၢင်းမႃးထႅင်ႈယူႇၼေႃႈၼႆ ယူႇၶႃႈမႃးၵူဝ်လႆႈၺႃးယဵပ်ႇၼမ်ယဵပ်ႇ တၢင်းႁူၵ်းတၢင်းႁၢမ်းၼႆၶႃႈၼႆ။ တွၼ်ႈတႃႇႁဝ်းတႄႉၼႃႇ သမ်ႉမႃးၽၢၵ်ႇၵႃႇယၢၼ်ၵႂႃႇၼႆၵေႃႈ မူႇၶူႈၵေႃႈ တေပဵၼ်ၼႆ မိူဝ်ႈႁိုဝ်းၼႆၵေႃႈ ပီႈတေလႆႈၼွၼ်းၽၼ်ၵူမ်ႈတၼ်သဵင်ႈ ဢပျၢင်ႇလွင်ႈတၢင်းႁႃႉ ႁဝ်းပီႈၼွင်ႉ ႁိုဝ်ႁိုဝ်ၼႆၵေႃႈ ၼမ်ႉပတ်ႉၵေႃႈ ဢမ်ႇပၼ်ႁႂ်ႈလႆ ၾႆးမႆႈၵေႃႈ ဢမ်ႇပၼ်ႁႂ်ႈမၼ်းလုၵ်ႉမၼ်းသုမ်း ဢၼ်တၢင်းပႅင်းႁဝ်းၼႆႉၼႃႇ။ ဝႃႈၶႃႈယဝ်ႉ မီးၶူဝ်းမီးတၢင်းဝႆႉၶႃႈယဝ်ႉၼေႃႈ။ တႄႉၶႃႈ ၼၼ်ႉ ပေႃးၼၼ် မႃးလမ်းမူတ်းသႂ်တႄႉၶႃႈၼႆႉၼႃႇၼႃႇ။ ၵႂၢႆးထဝ်ႈၼႆႉ ဢိုပ်းၵဵင်ႇယူႇ မၼ်းယူႇဝႃႈ။ ပေႃးၼၼ် ထမ်းၵူၼ်းၼင်ႈႁိုဝ် ပေႃးဝႃႈၼွင်ႉၶဝ်ၵေႃႈ လွတ်ႈတႄႉမႃးမႃးၼၼ်ႉတႄႉ ၸွမ်းၼင်ႇဢၼ်ႁဝ်းပီႈလႄႈၼွင်ႉ လႆႈလၢတ်ႈတေႃႇၵူႈၸိူဝ်းၼၼ်ႉ မိူဝ်ႈၼႂ်းဝၼ်းၼႆႉၼႆႉ ႁဝ်းၵေႃႈမၢတ်ႈမၼ်းၼႆႉ ပဵၼ်တီႈ မိူၼ်ၼင်ႇၵွင်းမူးသူ ၵွင်းမူးႁဝ်းလႄႈ ႁဝ်းလႆႈၸွႆႈဝႆႉ တီႈဝႆႉတင်ႈဝႆႉဢၼ်မႂ်ႇမႂ်ႇၼႆႉ ဝႃႈပွၵ်ႈၼႆႉ ၶၢၼ်းၼႆႉ ႁဝ်းလႆႈၶိုၼ်းၶဝ်ႈလၢမ်းၵၼ် မိူဝ်းတၢင်းၼၼ်ႉတၢင်းၼႆႉၵွၼ်ႇၼႃႇ။ လွတ်ႈတႄႉ ဢီႈသင်ၼႆ တွၼ်ႈတႃႇဝႃႈ ၽႂ်ၼွင်ႉတႄႉ လွတ်ႈဝၢၼ်ႈလွတ်ႈ လွတ်ႈၶွႆႈ သမ်ႉဝၼ်းပွတ်းမႆႉလႆႈ ၼမ်ႉတိင်းၼွင်ႉ ဢဝ်လႆႈၵႂႃႇတူၵ်းတီႈၵၢင်ၶွင်ႇ မီးၵေႃႉၵဵပ်းဢဝ်ၶႃႈၼႃႇ။ တီႈၼႆႈ ၶႃႈဢဝ်ၵႂၢမ်းၼွင်ႉလႄႈ ပဵၼ်သင်တႄႉ ၶိင်းလႆႈမႃး ၶႂ်ႈလၢတ်ႈၶႅၼ်ႇလႆႈမႃး လၢတ်ႈၶႅၼ်ႇၵႃႈ ၶိင်းလႆႈမႃး ဢဝ်ယူႇပႅတ်ႈလႆႈဢေႃႈ။ ပီႈၼွင်ႉမိူင်းၵႆဢိူၺ်း ပိူၼ်ႈဝႃႈ ထွမ်ႇၵႂၢမ်းၵၢင်လႂ်ၸၢင်ႈၶႄႉမဝ်း ထွမ်ႇၵႂၢမ်းႁဝ်းၸၢင်ႈၶႄႉပဵၼ်ဝႃႈၼေႃႈ။ ၸိူင်ႉၼၼ်တႄႉၼႆ ၵၢင်ၸႂ်ပီႈၼွင်ႉမိူင်းၵႆၶဝ်တႄႉ တေႃႈလဵဝ်တႄႉ သူပ်းဝႃႈၸႂ်တႄႉ ဢမ်ႇပႆႇႁူႉႁၼ်ၼႆၼေႃႈ။ တွၼ်ႈတႃႇပႃႈၽၢႆႇတၢင်းႁဝ်းတႄႉၼႆ ႁဝ်းတႄႉၼႆ ဢၼ်လၢတ်ႈဢဝ်တိင်းမၼ်း ၵၢၼ်ဢဝ်တိင်း တိုင်ၸႂ်ႁႂ်ႈပဵၼ် ၸွင်ႇလၢတ်ႈလႆႈၼေႃႈ ႁဝ်းတႄႉ။ ၸူဝ်းမႅဝ်း ၸူဝ်းမႃး ၶမ်းၵူၼ်းၼင်ႇယူႇၼၼ်ႉတႄႉ ပေႃးဝႃႈၼွင်ႉၶဝ် ဢဝ်မိူၼ်ၼင်ႇတၢင်းလၢတ်ႈမႃး မိူၼ်ၼင်ႇတၢင်းဝႃႈဝႆႉတႄႉ တွၼ်ႈတႃႇႁဝ်းၵေႃႉပီႈတႄႉ ပဵၼ်ၸိူင်ႉႁိုဝ်ၼႆၵေႃႈ ဢမ်ႇသုတ်းပဵၼ်တုၵ်ႉၵေႃႈ ဢဝ်လင်ၵမ်ႉမၼ်းၽၢၼ်ႇ ပဵၼ်ၵၢမ်ႇၸိူင်ႉႁိုဝ်ၼႆၵေႃႈ ဢဝ်လင်ၵမ်ႉမၼ်းၶိုၼ်း သမ်ႉမႃးၽႃႉၽႃႇပဵဝ် လုမ်ႈသုမ်းၵၼ် လိူဝ်မိူင်းတၢႆၵေႃႈ ၸႃႉ သူၵေႃႈ လိုမ်းၸႂ်ၵႂႃႇၶွင်ၼႃႇၸဝ်ႈ။ ဢတႄႉၵေႃႈ ပီႈၼွင်ႉမိူင်းၵႆဢေႃႈၼေႃႈ ပေႃးဢၼ်ၼႆႉ တွၼ်ႈၶဝ်ၼႆႉတႄႉၼႆ ပေႃးဝႆႉၽႂ်ႁဝ်းတႄႉၼႆ လၢတ်ႈတႄႉၼႆ လၢတ်ႈၼႆၵေႃႈ ၵေႃႈဢမ်ႇပေႃးလႆႈဢဝ်တၢင်းမဝ်းၵဝ်ႇၼႆၵေႃႈ ၵေႃႈဢမ်ႇပေႃးလႆႈဢဝ်တၢင်းဢူၼ်ဢဝ်ၼႆ ၵွပ်ႈပိူဝ်ႈဢၼ်ႁဝ်းတႄႉၼႆ ၶမ်ႈဝၼ်းၼႆႉ ၶမ်ႈဝၼ်းၼႆႉ တွၼ်ႈၶိုၼ်းၼႆႉၼႆ ၵွပ်ႈပိူဝ်ႈလႆႈသၢင်ႈတၢင်းတေႃႇ လႆႈမႃးထူပ်းၺႃးႁၼ် ပီႈၼွင်ႉမိူင်းၵႆၶဝ်ၼႆၵေႃႈ ၸူမ်းတႄႉ ပဵၼ်ဢၼ်ၸူမ်းသိူဝ်းၼႆ လႆႈလၢတ်ႈတေႃႇၵၼ်ၵႂႃႇၼႆၵေႃႈ ၸွႆႈဢဝ်သူင်ႇ ၸွႆႈဢဝ်သိုၼ်းၼႃႇၼႆ ပေႃးမိူဝ်းတၢင်းႁိူၼ်းတၢင်းယေးၵၼ်ၼႆ ၼၼ်ႉၵေႃႈ မီးလုၵ်ႈမီးမေးၼႆၵေႃႈ ယႃႇမိူဝ်းတေႃႇတႆႇၶႆႈထိုင်ၼႃႇၼႆ ပိၵ်ႉသမ်ႉဝႃႈမိူဝ်းၼႆၵေႃႈ ပိၵ်ႉသမ်ႉဝႃႈမိူဝ်းၼႆၵေႃႈ ယႃႇမိူဝ်းၶွင်ႉတေႃႇၵုတ်ႇ ယႃႇမိူဝ်းသူႇတေႃႇၶမ်ၼႃႇ ပီႈလူဝ်းၵွတ်ႇၶေႃးထၢမ် ယႃႇလၢတ်ႈၼႃႇ။ လၢတ်ႈသေၶႃႈ မၼ်းမီးၽႂ်လႄႈၼေႃႈ မီးၽႂ်လႄႈၶႃႈ ၵူၼ်းၼၼ်ႉ မီးတႄႉၶႃႈ။ မီးတႄႉ။ ယႃႇလႅၼ်ၶႃႈၼႃႇ။ လႅၼ် ပေႃးၼၼ်ၼေႃႈ တေဢၼ်ၸိုဝ်ႈၸႂ်ႈလႄႈ ပေႃးမႃးတွင်းမႃးထၢမ်။ ဢၼ်ၼၼ်ႉတႄႉၼႆ မဵဝ်းၼႆႉတႄႉၼႆ ၵိၼ်ၶဝ်ႈၵေႃႈ ၵိၼ်တႃႇလဵဝ် ၵိၼ်ၶဝ်ႈၵိၼ်ၵမ်းလဵဝ် တေဢိမ်ႇတႄႉၼွင်ႉတႄႉ ဢမ်ႇဝႆႉၸိူင်ႉၼၼ်ဝႃႈၶႃႈၼႃႇ။ ပွၵ်ႈၼႃႈၶႃႈ လိုၼ်းၸၢင်ႈမီးၶႃႈၼႆ ထုၵ်ႇလီပဵၼ် ပဵၼ်ၼႆၵေႃႈ မဵဝ်းၼႆႉတႄႉ ပိူၼ်ႈၼွၼ်းၼႄၸဵၼ်းၸႃး ပိူၼ်ႈၼင်ႈၼႄၸဵၼ်းၸႃးၶႃႈ ဢိူဝ်ႈၼႆ ပိၵ်ႉသမ်ႉမႃးၵိၼ်ၶဝ်ႈၵမ်းလဵဝ် ၸွင်ႇဢိမ်ႇၶႃႈ ပီႈၼွင်ႉမိူင်းၵႆဢိူၺ်း။ လွၵ်းလႅၵ်ႈဢၼ်ၼႆႉၼႃႇ လွၵ်းလႅၵ်ႈ။ လႄႈ ၸဵၼ်းၸႃးၵေႃႈ မီးမေးၵမ်ႇၶဵၼ်ၼွႆႉမၼ်းၵေႃႈ ၵေႃႈတေဢဝ်ၵမ်းလဵဝ်ၵေႃႈလႆႈ ၶိင်းၼႆႉလႄႈ ဢဝ်ၵမ်းလဵဝ်ၵေႃႈလႆႈ ဢဝ်ၶိင်းၼႆႉလႄႈ ၵေႃႈပႆႇဢဝ်ဢိတ်းမၼ်း ၸိူင်ႉၼႆၵေႃႈလႆႈ ၵႂႃႇၼႂ်းႁဝ်းၵဵၼ်ၼၼ်ႉလႄႈ ထဝ်ႈၵႄႇၼၢင်းမေႃႈ ထဝ်ႈၵႄႇဢဝ်ၺႃးမဝ်ႇၵႄႇ ၼႃႇမႃးၵေႃႈ သီႇလဵမ်ႇၶျွမ်ႉလႄႈ ၶီႇလေႃႉပၢႆလိၼ်ၵႃႈၵူၼ်းယိင်း။ ထမ်းၵူၼ်းၼၼ်ႉလႄႈ။ ၶမ်းၵူၼ်းဢၼ်ၼႆႉဢႃႈ။ ဢေႃႈၶႃႈ။ ၼႆႉတႄႉၼႃႇ ၼွင်ႉၵေႃႈထွမ်ႇၼႃႇ ပဵၼ်လၢတ်ႈၵၼ်ၼွင်ႉၼႃႇ။ ဢေႃႈၶႃႈ ထွမ်ႇတဵမ်ၵႆႈၶႃႈ။ တဵမ်မိူဝ်ႈပႆႇလၢတ်ႈၼႆႉၶႃႈ။ ႁဝ်းတႄႉ ၵူပ်းၵိၼ်လိူၼ် ႁဝ်းၵေႃႈတူၺ်းမိူၼ်မိူၼ်ၶၢႆးၼႃႇ၊ ၽႃၵိၼ်ၵူၼ်း ႁဝ်းၵေႃႈတူၺ်းမိူၼ်မိူၼ်ဢိၼ်၊ ၵူၼ်းလူင်လၢတ်ႈၵႂၢမ်း ၼင်ႇၵၼ်ၶႅင် ႁဝ်းၵေႃႈတူၺ်းမိူၼ်ၶဝ်သမ်ႉၶိုၼ်းၶိုၼ်းယဝ်ႉတႄႉၼႃႇ။ ႁဝ်းတေလႅၼ်ၼွင်ႉ ၼွင်ႉတေလႅၼ်ႁဝ်းၼႆ ယၢမ်းၼၼ်ႉ ပႆႇတူၺ်းၵႃႈ ႁဝ်းတေပဵၼ်ၼႆၵေႃႈ ပေႉၸႂ်ၼႆဢေႃႈလႄႈ။ ႁဝ်းတေပေႉၸႂ် ဢမ်ႇၵႃးပေႉပႃးတူဝ်ဝႃႈၼႆၼႆ ဢမ်ႇႁူႉလႄႈၼႆ တေႃႈလဵဝ်တႄႉဝႃႈၵၼ် ဝႃႈတႄႉၵေႃႈၼႆ ဢမ်ႇၸႂ်ႈပွၵ်ႈၵၼ်လႄႈ တွၼ်ႈၶဝ်ႈၼႆႉၵေႃႈၼႆ ပွၵ်ႈၼႃႈၶႃႈ လိုမ်းယင်း ပွၵ်ႈၼႃႈၼမ် ဢေႇပႃႈလင်ၼႆ ပီႈသင်ၼႆ မိူဝ်းၵေႃႈမိူဝ်းလွႆးလွႆးၶႃႈၼႃႈၼႆ ဢၼ်ၶႃႈသင်ၼၼ်ႉ ယႃႇလိုမ်းၶႃႈၼႃႈၼႆ။ ပေႃးပီႈလူဝ်ႇၶဝ်ထၢမ်တၢင်းငိုၼ်းတၢင်းယေးၼႆ ယႃႇပေလၢတ်ႈဢဝ်ၶႃႈၵႃႈၼႆ ၸွႆႈသူင်ႇၸွႆႈသိမ်း ပေႃးၵႂႃႇလႄႇၼႆ ႁဝ်းၵႂႃႇလႄႇႁႆႈၵႂႃႇလႄႇသူၼ်ၼႆ ယႃႇပေဝႃႈမႃးလႄႇႁိူၼ်းႁဝ်းၶႃႈၼႃႈၼႆ။ ဢမဵဝ်းၼၢင်းယိင်းမီးၽူဝ်ပဵၼ်တီႈၵူၼ်းၶူဝ်ယွၵ်ႇလဵၼ်ႈ ပီႈၼွင်ႉမိူင်းၵႆၼႃႈၼႆ ၸိူင်ႉၼၼ်တႄႉ တၢင်းလၢတ်ႈတၢင်းဢၼ်ၼႃႇ ဢၼ်ၼမ်ၶႅမ်ႉၶႃႈၼႃႈၼႆ။ ပေႃးလၢတ်ႈၸိူင်ႉၼႆၵေႃႈ လီတွင်းၶႃႈၵႃႈ ယႃႇလိုမ်းၶႃႈၼႃႈ။ လိုမ်း လိုမ်းၸႂ်ပၢင်ႇ လိုမ်းႁဵင် မိုဝ်းသႅၼ်ၼႆႉ ၼေႃႈ သင်ႁဝ်းမိူဝ်းၸွမ်းတႃႈၸွမ်းတၢင်းၼႆၵေႃႈ မိူဝ်းၶီႈလူးတေႃႇၵုတ်ႇ မိူဝ်းၶီႈတေႃႇၶၢမ်ႈ ထၢင်ႇဝႃႈ မိုၼ်ႇၵူၼ်းသႅၼ်ၵူၼ်း သိုဝ်ႉမႃးထၢမ်ဝႃႈ ပီႈတိုၼ်းလၢတ်ႈယဝ်ႉၼွင်ႉ။ ၸွမ်းမႃးၵေႃႈၼႆ မိူဝ်းလွႆးလွႆးၶႃႈၼႃႈ ပီႈဢိူၺ်းၼႃႈ။ မိူဝ်းၼႃႈ ၶႂၢမ်းမိူဝ်းၼႃႈ။ တၢင်းမုၼ်ဢမ်ႇႁူမ်ႇငိုၼ်း ပိူၼ်ႈလၢတ်ႈႁဝ်းယႃႇၶတ်း၊ တၢင်းႁၼ်ဢမ်ႇႁူမ်ႇသဵၼ်ႈ ယႃႇတၢပ်ႈလဵၼ်ႈႁဵတ်းႁူၺ်း၊ တၢင်းၵျၢမ်ႇဢမ်ႇႁူမ်ႇသၢႆ ယႃႇၵႃႉၶၢႆႁူမ်ႇၵုၼ်း၊ တၢင်းၵိၼ်းဢမ်ႇမႃးမိူဝ်ႈသႃႇ တၢင်ႇၵႂႃႇဢမ်ႇမႃးမိူဝ်ႈတၼ်း၊ တၢင်းတၢႆဢမ်ႇပႂ်ႉမီးမၢၵ်ႈ ဢႃႇယုဢသၢၵ်ႈ ဢမ်ႇထႃႈၶိင်ႇယၢမ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၽူႈလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ၽိင်ႈထုင်း တၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် လႆႈသျႄးပၼ် ၵူႈမိူဝ်ႈၵူႈဝၼ်း လႆႈထွမ်ႇတႄႇငဝ်း တေႃႇထိုင်ပၢႆသေလႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၵူႈမိူဝ်ႈၵူႈဝၼ်း တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jdpan9.com တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 99249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ ၸိူဝ်းၸႃႉထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းၼေႃႈ သိုပ်ႇထွမ်ႇငိၼ်း သိုပ်ႇသျႄးပၼ် တီႈယႃႉတီႈၵႃႈ ပီႈလႄႈၼွင်ႉၼွင်ႉလႄႈပီႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankow.com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ တၢင်းတိၵ်ႉတွၵ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ မိူၼ်ၼင်ႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ တိတ်းတၢမ်းသေလႄႈ ၸႃႇၵ ၸႅၵ်ႇမႅင်ႇၽႄ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈၵိူတ်ႇၼိူဝ်ၼင်ၼႃႈလိၼ်မိူင်းလႂ်ၵေႃႈယဝ်ႉ ၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈယဝ်ႉ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ၶႅၼ်းတေႃႈ ႁၼ်တၢင်းဢယေးယႂ်ႇ ၽိင်ႈထုင်းတၢင်းႁၢင်ႈလီ ၵျၢင်ႉလီၵမ်လီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၽႃႇသႃႇတူဝ်တႅမ်ႈ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၶွင်ပေႃႈၶွင်မႄႈ ၶွင်ပူႇၶွင်ၼႃႇ ယိင်းလႄႈၸၢႆး ၸၢႆးလႄႈယိင်း ယႃႇပေလႆႈလီဝူၺ်ႇ လီၸင်းလီၸၢၼ်း ဝိၼ်ႇဝၢႆႇၼႃႈ ၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး။ မိူဝ်ႈၼႆႉ တႄႇငဝ်ႈၶိုၼ်ႈမႃးၵေႃႈ ပဵၼ်ၼမ်ႉၵႂၢမ်း ၽူႈပဵၼ်ဢမတ ၽူႈတႅမ်ႈၽူႈႁွင်ႉ ၼၢင်းၼၢင်း ၼမ်ႉၵႂၢမ်းၵေႃႈ ၸိုဝ်ႈဝႃႈ ႁၵ်ႉၺႃးၵူၼ်းဢမ်ႇမီးမၢၵ်ႇႁူဝ်ၸႂ် ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်း ၵူၼ်းႁဝ်း ပိူၼ်ႈမီးမၢၵ်ႇႁူဝ်ၸႂ် ႁဝ်းမီးမၢၵ်ႇႁူဝ်ၸႂ် ယိင်းလႄႈၸၢႆး ၸၢႆးလႄႈယိင်းၶႃႈ။ ၽူႈမီးမၢၵ်ႇႁူဝ်ၸႂ် တီႈတဵမ်လူၺ်ႈလွင်ႈတၢင်း သဵတ်ႈၸႃႇတြႃး မဵတ်ႉတႃႇတြႃး။ မဵတ်ႉတႃႇတြႃး မီးတၢင်းမဵတ်ႉတႃႇ ဢီးလူတေႃႇၵၼ် ဢမ်ႇပေႉၵိၼ်ၵၼ် ဢမ်ႇသီႇၵေႇသေႇၼေႇ သမ်ႇမုၵ်ႉယႃႉ တဝ်ႈၵဝ်းတေႃႇၵၼ် ဢမ်ႇႁႂ်ႈလႆႈလူႉလႆႈသုမ်းတေႃႇၵၼ် မဵတ်ႉတႃႇတြႃး။ သဵတ်ႈၸႃႇတြႃး ဝူၼ်ႉၼင်ႇႁိုဝ် ႁဵတ်းၼင်ႇၼၼ်၊ ဝူၼ်ႉၼင်ႇႁိုဝ် လၢတ်ႈၼင်ႇၼၼ်၊ လၢတ်ႈၼင်ႇႁိုဝ် ႁဵတ်းၼင်ႇၼၼ်။ သဵတ်ႈၸႃႇတြႃး တၢင်းၸိုဝ်ႈတၢင်းၸႂ်ႈ ဝၢၼ်ႈတႂ်ႈဝၢၼ်ႈၼိူဝ် ဢမ်ႇပႅတ်ႉလႅၼ်ၵိၼ်တေႃႇၵၼ် ဢမ်ႇမၢပ်ႇမႂ်ႇတေႃႇၵၼ် သဵတ်ႈၸႃႇမၼ်းတေပေႃႇမႃး။ တၢင်းပဵၼ်ယူႇၼႂ်းၵမ်ႇၽႃႇၵေႃႈ တဵမ်ထူၼ်ႈၸေးၸုင်ႇ။ ၽူႈမီးသဵတ်ႈၸႃႇတြႃး လႄႈ မဵတ်ႉတႃႇတြႃး တေပဵၼ်ၽူႈဢၼ်ႁူဝ်ထူဝ်းတၢင်းၽူႈၼမ်းၵေႃႈလႆႈ၊ တေပဵၼ်ၽူႈၸွမ်းပႃႈလင်ၵေႃႈလႆႈ။ ၼၼ်ႉၵွပ်ႈပိူဝ်ႈဝႃႈ ပဵၼ်ၽူႈတီႈၶုၵ်းၶူၼ်ႉဝူၼ်ႉမႃးၵေႃႈ ပုတ်ႉထၵေႃးတမၽြႃး ပေႃးႁဝ်းၸေးၸုင်ႇ တင်းသွင်ယိူင်ႈသွင်ပိူင် သဵတ်ႈၸႃႇတြႃး မဵတ်ႉတႃႇတြႃး တႃႇႁဝ်းယူႇၵိၼ်ၵၼ်ၵႂႃႇ ၽူႈပဵၼ်ၽူႈဢၼ်ႁူဝ်ထူဝ်းတၢင်း ပိူၼ်ႈပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇၼေႃႈ။ ဢူဝ်ႈ ထိုင်ၶိင်ႇၼႆႉ တၢၼ်ႇလီတိုၼ်ႇၶိုၼ်ႈမႃးယဝ်ႉ လုၵ်ႉၶိုၼ်ႈမႃး ၵၢင်ၼႂ်တဵမ်ၸဝ်ႉ ႁႃလဵင်ႉၼႃႈႁိူၼ်းတႃယေး ႁႃလဵင်ႉတွင်ႉ ႁဵတ်းဢၢင်ႈသၢင်ႈပွင် လွင်ႈတၢင်းမၢၵ်ႈမီး ၸီးပွႆးယေး ၵႂၢင်ႈယႂ်ႇၵႃႈၼႃႈ ပဵၼ်ၽူႈဢၼ်ႁူဝ်ထူဝ်းတၢင်းလႆႈ။ ဢူဝ်ႈ ၼႃႈႁိူၼ်းၼၼ်ႉ ၽူႈပဵၼ်ၽူဝ် ဢမ်ႇလႆႈယူႇၵၢၼ်ယူႇၵျွင်း မေႃလိၵ်ႈမေႃလၢႆး။ ဢူဝ်ႈ ၵူၺ်းၼႃႇ သမ်ႉဝႃႇသၼႃႇ ထိုၵ်ႈၵုသူဝ်ႇ ထိုင်လႆႈမေးလီမေးလဝ်း မေးႁၢင်ႈလီ ပဵၼ်ၵူၼ်းၶႅၼ်ႇလူင်ႉလႅၼ်ႇ လႆႈႁဵၼ်းလိၵ်ႈႁဵၼ်းလၢႆး ၼပ်ႉယမ်ဢဝ်ၵေႃႉတီႈပဵၼ်ၼၢင်းယိင်း လႆႈပဵၼ်ၽူႈဢၼ်ႁူဝ်ထူဝ်းတၢင်းၼႃႈႁိူၼ်း။ ဢလူဝ်းလူဝ်း ဢၼ်ႁူဝ်ထူဝ်းတၢင်းၼႃႈၵၢၼ် ၵႃႉၶၢႆၵေႃႈၶႅၼ်ႇၼႃႈ လူင်ႉလႅၼ်ႇၼႃႈ လွင်ႈတၢင်းမၢၵ်ႈမီး ပိူၼ်ႈၵေႃႈၼပ်ႉယမ်တေႃႇၵၼ် ၼၼ်ႉမၢၵ်ႇႁူဝ်ၸႂ် ၸိူဝ်းၸႃႉပိူၼ်ႈတဵမ်လူၺ်ႈလွင်ႈသဵတ်ႈၸႃႇတြႃး မဵတ်ႉတႃႇတြႃး။ ၵူၺ်းၼႃႇဝႃႈ ပေႃးပၢၼ်ပဵၼ်ၵူၼ်း ပိူၼ်ႈမီးမၢၵ်ႇႁူဝ်ၸႂ် မီးမၢၵ်ႇႁူဝ်ၸႂ်မိူၼ်ၼင်ႇၵၼ်။ ၵူၺ်းၼႃႇဝႃႈ ၼႂ်းမၢၵ်ႇႁူဝ်ၸႂ် မၼေႃးၵၢမ်ႇ တဵမ်လူၺ်ႈတၢင်းမိူၵ်ႈတၢင်းလိူင်ႇ ထၢမ်ပၢတ်ႇထၢမ်ထိုဝ် ထၢမ်တိုၵ်းထၢမ်ယိုဝ်း ထၢမ်ႁႅမ်ထၢမ်ငႅၼ်းယူႇတႃႇသေႇ။ ၽႂ်လႂ်တေဢဝ်မႃးပဵၼ်ၽူဝ် ၽႂ်လႂ်တေဢဝ်မႃးပဵၼ်မေးၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ၽၢၵ်ႇတွၼ်ႈဝႆႉပၼ်လုၵ်ႈလၢၼ်ပီႈၼွင်ႉတႆးၶႃႈ ဢမ်ႇလႆႈသဵမ်ႇလႆႈၼႄးတေႃႇၽႂ်လႂ်။ ၵူၺ်းၼႃႇဝႃႈ ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် ဢၼ်ဝႃႈၼၼ်ႉၵေႃႈ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈ ၶတ်းၸႂ်ၵျၢင်ႉၵမ် ၼပ်ႉယမ်ၵျၢင်ႉလီၵမ်လီသေလႄႈ ၶိူဝ်းတႆးႁဝ်းၶႃႈ တေမူတ်းတေသႂ်ၶိုၼ်ႈယႂ်ႇ ႁိူဝ်ႈႁိူင်းမၼ်ႈၵိုမ်းၵႂႃႇၼႃႈ။ ၸေႇတၼႃႇပဵၼ်ၼင်ႇၼႆၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇႁႂ်ႈပေႁႂ်ႈႁူဝ်ၸႂ် မၢၵ်ႇႁူဝ်ၸႂ် တၢင်းပိင်ႇၺႃႇ တၢင်းပၢႆးဝူၼ်ႉ လုၵ်ႈလၢၼ်ပီႈၼွင်ႉတႆး ယႃႇပေႁႂ်ႈမၼ်းဝဝ်း ယႃႇပေႁႂ်ႈဝၼ်းမၼ်းမွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ၶတ်းၸႂ် ပတ်ႉၽဵဝ်ႈ သုၵ်ႈသီ သူၺ်ႇလၢင်ႉသေလႄႈ ႁႂ်ႈမၼ်းမူတ်းမၼ်းသႂ် ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ တၢင်းလႅင်းပၢင်ႇ ၶႅၼ်းတေႃႈ သႅင်ၽႆးတဵၼ်း ဢၢင်းၽိူၵ်ႇဢၢင်းၶၢဝ် လုၵ်ႈလိူၼ် လုၵ်ႈလႃး လုၵ်ႈလႅတ်ႇ ထွင်ႇပိူင်းပၼ်ၼမ်ႉၵၢမ်ႇ ၵျူဝ်ႇၸႃႇတႃႇ ဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်ႈတွၼ်း မၼ်ႈၵိုမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ဢၼ်လႂ်မိူဝ်ႈပူၼ်ႉမႃး ပီပူၼ်ႉမႃး လိူၼ်ပူၼ်ႉမႃး ဝူင်ႈပူၼ်ႉမႃး ဝၼ်းပူၼ်ႉမႃး ၶိင်ႇပူၼ်ႉမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ယၢမ်ႈလႆႈၽိတ်းပိူင်ႈ ႁိူင်းၵိူင်းမိုၵ်းလိူင်ႇတေႃႇၵၼ်မႃးၼႆၵေႃႈ ၶႅၼ်းတေႃႈဝူၺ်ႇမဵတ်ႉတႃႇမင်ႇၵလႃႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇၵၼ်သေလႄႈ ပၢၼ်ပဵၼ်ၵူၼ်းႁဝ်းၶႃႈ ၵီႈလိတ်ႈမူၼ်ႉမႄးၵႄႈၶႆသေလႄႈ ပၢၼ်ပဵၼ်ၵူၼ်းၼင်ႇႁိုဝ်ႁဝ်းၶႃႈ တေလႆႈသၢင်ႈပႃႇရမီႇဝႆႉၼေႃႈ။ ၸဵမ်မၼ်း တႃႇၼပႃႇရမီႇၵေႃႈယဝ်ႉ သီႇလပႃႇရမီႇၵေႃႈယဝ်ႉ ၼဵၵ်ႉၶမ်ႇမပႃႇရမီႇၵေႃႈယဝ်ႉ ပိင်ႇၺႃႇပႃႇရမီႇၵေႃႈယဝ်ႉ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႉၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇၵေႃႈယဝ်ႉၼေႃႈ။ ၶႅၼ်းတေႃႈ ႁႂ်ႈႁဝ်းၶႃႈလႆႈၵျၢင်ႉလီၵမ်လီ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ၶႅၼ်းတေႃႈ ႁႂ်ႈႁဝ်းၶႃႈလႆႈၵျၢင်ႉလီၵမ်လီ ဝူၼ်ႉလီ ႁူပ်ႉထူပ်းၺႃးလွင်ႈတၢင်းလီလီ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢွၼ်တၢင်းသုတ်း ၸူမ်းသိူဝ်းၸွမ်း ပေႃႈလဵင်ႉမႄႈလဵင်ႉႁဝ်းၶႃႈ တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇၼေႃႈ မိူဝ်ႈၼႆႉ တေလႆႈတေႃႉငိုၼ်းၶမ်း ပိတ်ႉၸေးၶဝ်ႈႁိူၼ်းၶဝ်ႈယေးၵၼ်လႄႈ လႆႈသိုဝ်ႉလူတ်ႉလႃးၵႃးၶီႇ တီႈလိၼ်တီႈႁိူၼ်းတီႈယေးၵၼ် ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ တႃႇတေလႆႈၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တေဢဝ်မိူဝ်ႈၼႆႉၵႂႃႇၵေႃႈ ပွႆးၵေႃႈၵိုၼ်းတိၵ်းတိၵ်းဢႃႉ လူတ်ႉလႃးၵႃးၶီႇၵေႃႈၼမ်တိၵ်းတိၵ်းဢႃႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼႅတ်ႈၽႂ်းဢိတ်းၼိုင်ႈၼေႃႈ တေလႆႈၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇတေလႆႈမႃးၽႆးၸပ်းတဵၼ်းတႆႈ ၼႂ်းဝၼ်းလိူၼ် 12 မူၼ်း ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 27 ၼႆႉၶႃႈ ပဵၼ်လိူၼ် 12 မူၼ်း လိူၼ်သုင်သုတ်း လိူၼ်ႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2117 ၼီႈၼႆႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃး ႁဝ်းပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ တေတႆႈပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ် လုၵ်ႈလၢင်းလုၵ်ႈလၢၼ် တေတႆႈပၼ် မႄႈပႃႈပေႃႈလုင်း ပေႃႈႁဝ်းမႄႈႁဝ်းၼႆႉ ပေႃႈထဝ်ႈမႄႈထဝ်ႈ ယႃႇတိၵႃႇ မိတ်ႉသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၶဝ်ယူႇယၢၼ်ၵႆၼႆႉ ၶဝ်တိုၵ်ႉတူၵ်းယၢပ်ႇတူၵ်းၵိၼ်း တူၵ်းယူႇၼႂ်းထွင်ႇၼႂ်းၶွၵ်ႈ ၺႃးတီႈၺႃးၺွပ်း ႁၢမ်းၵၢၼ်ႁၢမ်းငၢၼ်းၼႆႉ ဢမ်ႇမီးၼႃႈၵၢၼ်တႃႇတေႁဵတ်းၼႆႉ ၵႂႃႇၺႃးၼႃႈၵၢၼ် ပိူၼ်ႈၵေႃႈငိတ်ႈမၢပ်ႇမႂ်ႇဢဝ်ၼႆႉ ၺႃးပေႃႈလဵင်ႉပေႉၵိၼ်ၼႆႉ ၸႃႉၸိူဝ်းၼႆႉ ပိူၼ်ႈလႅၼ်ၵိၼ်ႁႅင်းၵၢၼ်လၢႆၼႆႉ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ လိူၼ်မူၼ်းၼၼ်ႉ ႁဝ်းလႆႈပုၵ်ႉၸေႃႇၵူဝ်းၵွႆႇ သူးတွင်းတိူင်ႇဝႆႈၽြႃး ၶဝ်ႈၵမ်ႇမထၢၼ်းသေလႄႈ ၼၢမ်ႇၵၢမ်ႇၶဵဝ်ႈၸတႃႇဝႃႇသၼႃႇႁဝ်း မၼ်းတေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ၼၢမ်ႇၵၢမ်ႇၶဵဝ်ႈၸတႃႇဝႃႇသၼႃႇႁဝ်း ပေႃးမၼ်းႁိူဝ်ႈႁိူင်းယဝ်ႉ ဢလူဝ်း တၢင်းယူႇလီႁဝ်းၵေႃႈတေၼမ်ၶႃႈ။ တၢင်းၵျၢင်ႉၵမ်ႁဝ်းဢၼ်ဝႃႈၼၼ်ႉၵေႃႈ တေလႆႈၸဵဝ်းဢွင်ႇၶႃႈ။ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၼႃႇမၸိုဝ်ႈသဵင် ၽူႈလႆႈတႅမ်ႈသႂ်ႇတီႈလႅမ်တဵၼ်း သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း လႆႈဢဝ်ၽႆးၸပ်းတဵၼ်းတႆႈၺႃးလိူၼ်မူၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇလေႃးၵ ႁဝ်းမီးၼႃႈၵၢၼ်ၵေႃႈတေမီးၼႃႈၵၢၼ် မီးၼႃႈၵၢၼ်ၵေႃႈ ၼင်ႇႁိုဝ်တေလႆႈႁူပ်ႉထူပ်းၺႃးပေႃႈလဵင်ႉမႄႈလဵင်ႉတီႈလီလီ ၼႃႈၵၢၼ်လီပေႃႈလဵင်ႉတီႈလီယဝ်ႉ ၼင်ႇႁိုဝ်ႁဝ်းတေႁွမ်သိမ်းပိတ်ႉၸေးငိုၼ်းၶမ်းၼမ်လိူင်ႇလႆႈ ႁွမ်သိမ်းငိုၼ်းၶမ်းပိတ်ႉၸေးၼမ်လိူင်ႇလႆႈ ၼင်ႇႁိုဝ်ႁဝ်းၶႃႈတေလႆႈ ၸၢမ်ႇၸေးၸိမ်ႇငိုၼ်းၶမ်းပိတ်ႉၸေးႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႈ ယူႇလီမၢၵ်ႈမီးၵႂႃႇၼႃႈသေလႄႈ ၶတ်းၸႂ်တႃႇတေလႆႈမီးလုၵ်ႈမီးလၢင်း တႃႇတေလႆႈမီးႁိူၼ်းမီးယေးမီးပိတ်ႉၸေးသေလႄႈ မီးၵေႃႉမႃးသိုပ်ႇသၢၼ်ဢဝ်ၼႃႈၵၢၼ် ၶိူဝ်းႁိူၼ်းပိတ်ႉၸေးႁဝ်းၵႂႃႇၼႃႈ မီးလုၵ်ႈယဝ်ႉတေမီးလၢၼ် မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈႁဝ်းၶႃႈၵႂႃႇၼႃႈ ၶိူဝ်းတႆးႁဝ်းၶႃႈ ထိုင်လႄႇၵၼ်ၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း ထိုင်လႆႈလႄႇၵၼ်ၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း ပေႃးလိူၼ်မူၼ်းလိူၼ်မႂ်ႇမႃး ထိုင်လႆႈလႄႇၵၼ် ၵျၢင်ႉလီၵမ်လီဝႄႈ တၢင်းမိူၵ်ႈတၢင်းလိူင်ႇသေလႄႈ ၵမ်ႈၼမ်ၼမ် ၸိူဝ်ႉၸႃႉဝႃႇသၼႃႇ တိူဝ်ႉၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵေႃႈလႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈၵၼ်ယူႇတႃႇသေႇၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ ဝၼ်းတၼင်းလႃး ဝၼ်းၸၼ် တီႈ 27 လိူၼ် 12 မူၼ်း ပေႃးတေၵႂႃႇလႄႇပွႆးလၢမ်းၵၢင်ၶမ်ႈ ၵေႃႈတႆႈၵၢင်ၼႂ် ပေႃးတေၵႂႃႇၸွႆႈၵၢၼ်ၸွႆႈငၢၼ်း ၼႂ်းၵၢၼ်ဢမျႃးၼႃႈဝၢၼ်ႈ ႁဝ်းၵေႃႈမႃးတႆႈၵၢင်ၶမ်ႈၵေႃႈလႆႈၼေႃႈ။ မၢင်ၵေႃႉၵေႃႈ ဢမ်ႇၵျိူၵ်ႈၵူၼ်းဢိပ်းၵူၼ်းၵိုၼ်း မၢင်ၵေႃႉၵေႃႈ ၶႂ်ႈၵႂႃႇတူၺ်းတီႈၵူၼ်းဢိပ်းၵူၼ်းၵိုၼ်း ၶႂ်ႈၵႂႃႇတူၺ်းတီႈပိူၼ်ႈပျႃးၼႄပၢႆးမွၼ်း တၢင်းႁၢင်ႈလီၶွင်ၽိင်ႈထုင်း ၶွင်ၵူႈၸိူဝ်ႉၶိူဝ်း ၼႂ်းၵဵင်းမႆႇၵိုၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇၵႂႃႇမႃးမႃး လွင်ႈလူတ်ႉလႃးၵႃးၶီႇၵေႃႈ မီးတၢင်းၽင်သတိပႃး ပီႈၼွင်ႉႁဝ်းၶႃႈ။ လွင်ႈငိုၼ်းလွင်ႈၶမ်းၵေႃႈ သတိပႃး တေဢွၵ်ႇႁိူၼ်းဢွၵ်ႇယေးၵေႃႈ တူၺ်းလူလွမ်လုမ်းလႃး ပိတ်ႉၸေးႁႂ်ႈလီလီၼေႃႈ။ သၢႆၶေႃးသွႆးၵဵဝ်ႇၶမ်း သတိပႃးၼေႃႈ ပီႈၼွင်ႉႁဝ်းၶႃႈၼႃႇ။ သႂ်ႇၶွင်တူႉၵေႃႈယဝ်ႉ ၶွင်တႄႉၵေႃႈယဝ်ႉ ၶွင်တူႉမၼ်းသဵၼ်ႈယႂ်ႇ ႁဵတ်းၵႂႃႇႁဵတ်းမႃး ၺႃးထိုဝ်ၶေႃး ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ မီးတၢင်းၽၢင်ႉသတိပႃး ဢဝ်တၢၼ်ႇယၢၼ်ယႃႁၢင်ႈၶိူၵ်ႈ မွၵ်ႈႁဝ်းႁၢင်ႈလီၵေႃႈပေႃး ပီႈၼွင်ႉႁဝ်းၶႃႈၼေႃႈ။ သိမ်းသိူင်ႇဝႆႉၼႂ်းတိူၵ်ႈပိၵ်ႉ ႁႂ်ႈလီလီသေလႄႈ သူးတွင်းတိူင်းၶႃႈ ယႃႇပေလႆႈလူႉလႆႈသုမ်း ယႃႇပေလႆႈႁူပ်ႉထူပ်းၽေးၶဵၼ်ဢၼ်တရၢႆႇၼေႃႈ။ ၼုမ်ႇႁၢႆးၸၢႆးယိင်း မၢဝ်ႇသၢဝ်တႆးၵေႃႈ ယႃႇပေလႆႈၵႂႃႇမိူၵ်ႈၵႂႃႇလိူင်ႇသေလႄႈ ယႃႇပေလႆႈၵႂႃႇၵိၼ်သုရႃႇပီႇယႃႇၼမ်ႉမဝ်း ပေႃးၵႂႃႇမဝ်းၶိတ်းၵူၼ်းၶိတ်းႁဝ်းယူႇ ၼႂ်းၵႄႈၵၢင်ၵူၼ်းဢမျႃးတင်းလၢႆ ၵႃႈၶၼ်ႁဝ်းၵေႃႈမီး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်ၼႆႉ ၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်း ဢမ်ႇလႆႈသဵင်ႈ ဢမ်ႇလႆႈၼႄၶႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေယဵၼ်ငႄႈသေလႄႈ ႁူႉၸၵ်းၵႂၢမ်းပေႃႈၵႂၢမ်းမႄႈသေလႄႈ ၵႄႈၵၢင်ၵမ်ႇၽႃႇ ၼင်ႇႁိုဝ်တေယူႇၵႂႃႇၵိၼ်ၵႂႃႇ ဢႃႇယုဢသၢၵ်ႈယိုၼ်းယၢဝ်းၵႂႃႇၼႃႈ ၵႂႃႇတၢင်းလႂ်ယူႇတၢင်းလႂ်ၵေႃႈလႆႈ ၵိၼ်တီႈလႂ်ၼွၼ်းတီႈလႂ်ၵေႃႈလႆႈ ၸေႇတၼႃႇပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၵူၼ်းမီးယၢၼ်ႇသူႇၼမ်ၼႆႉတႄႉ ဢလူဝ်ႇလူဝ်ႇ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပေႃးလႆႈသိုင်ႇသိုင်ႇမႅပ်ႈမႅပ်ႈ ယူႇၸွမ်းၸွၵ်းၸွမ်းၸဵင်ႇၼႃႇ ၸိူင်ႉၼင်ႇၼၼ် ၶႂ်ႈပဵၼ်ၼေႃႈ။ ၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်းၶႃႈ လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်သေလႄႈ ၵႂႃႇၵႂႃႇမႃးမႃး ၸွမ်းၵႃးၸွမ်းလေႃႉၼေႃႈ။ ၽေးၵၢင်ယၢၼ်ၵၢင် ၽေးၵၢင်ယၢၼ်ၵၢင်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼင်ႇမိူဝ်ႈၼႆႉၵေႃႈ ၵႂႃႇပုၵ်ႈၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်မႃးဝႆႉၵၼ် တီႈၵျွင်းဝတ်ႉၽြႃးသိင်ၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပုၵ်ႈၸေႃႇတီႈၼၼ်ႈၼေႃႈ။ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ လႅၵ်ႈလၢႆႈပၢၼ်ႇၽိူၼ် ဝၼ်းလိူၼ် 12 မူၼ်း ၸိူဝ်းၸႃႉပုၵ်ႈၸေႃႇမႃးမႂ်ႇၵေႃႈ ႁႂ်ႈတေၸႃႉပၢင်ၶိုၼ်ႈၵူဝ်းၵွႆႇ ၼႂ်းဝၼ်းလိူၼ်မူၼ်းၼေႃႈ။ ပၢင်ၶိုၼ်ႈၵူဝ်းၵွႆႇဝႆႉတီႈၶဵင်ႇၽြႃး ၸွမ်းလူတ်ႉလႃးၵႃးၶီႇ တိူၵ်ႈငိုၼ်းတိူၵ်ႈၶမ်းဝႆႉ ၵိုၵ်းၼိူဝ်ႉၵိုၵ်းတူဝ် ၼႂ်းထူင်ၼႂ်းထွင်ႇ တီႈႁဝ်းႁွမ်သိမ်းငိုၼ်းၶမ်းႁဝ်းၶႃႈၼေႃႈ။ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်း တၢင်းၼႂ်းပုၼ်ႉၸႂ်ၼေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ၶဝ်ႈၵႂႃႇၼႂ်းဝၢင်းၸဝ်ႈမႄႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်း ဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင်ၵေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ်ႁူၺ်ႇတီႈ 12 လိူၼ်ႁူၺ်ႇလိုၼ်းသုတ်းၶွင်ပီႈၼွင်ႉတႆးႁဝ်း ၼႂ်းသၵ်ႉၵရဵတ်ႈပီတႆး 2117 ၼႆႉ ပေႃးပဵၼ်လိူၼ် 12 ၵေႃႈပွင်ႇဝႃႈ တီႈမီးၽိင်ႈထုင်းတၢင်းႁၢင်ႈလီၶိူဝ်းတႆး တီႈဢယေးယႂ်ႇၼႃႇၼၼ်ႉၵေႃႈ ပိူၼ်ႈမီးပွႆးယုၵ်ႉယွင်ႈၶူးမေႃတႆး ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ ၶုၵ်းၶူၼ်ႉဝူၼ်ႉ လွင်ႈတၢင်းၽိင်ႈထုင်းတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ တူဝ်လိၵ်ႈတူဝ်လၢႆး တူဝ်တႅမ်ႈတူဝ်လူတူဝ်တူၺ်း တူဝ်ၽတ်းတူဝ်ႁေႃး ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပၢႆးမွၼ်းလွင်ႈတႅမ်ႈ ႁၢင်ႈၽၢင်ဝၢၼ်ႈမိူင်း ႁၢင်ႈၽၢင်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း သိုပ်ႇပိုၼ်းပုတ်ႉထၵေႃးတမၽြႃးၵေႃႈယဝ်ႉ ၼႆႉပိူၼ်ႈယုၵ်ႉယွင်ႈပဵၼ်ၶူးမေႃတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈတႅမ်ႈလွင်ႈႁေႃးၵေႃႈယဝ်ႉ တႅမ်ႈၵႂၢမ်းၵေႃႈယဝ်ႉ မေႃတႅမ်ႈမေႃႁေႃးၵေႃႈယဝ်ႉ မေႃႁွင်ႉၵေႃႈယဝ်ႉ ၶိူဝ်းတႆးႁဝ်းၶႃႈ ၼပ်ႉယမ်ပဵၼ်ၶူးမေႃတင်းသဵင်ႈ။ ပေႃးၸိူင်ႉၼင်ႇၼၼ် ပိူၼ်ႈယုၵ်ႉယွင်ႈတိူင်ႇၵုင်ႇၵူၼ်းမုၼ်ငဝ်ႈ ၼပ်ႉယမ်ၵူဝ်းၵႂႆႇ လႅၵ်ႈလၢႆႈပၢၼ်ႇၽိူၼ် တၢင်ႇပၢၼ်ႇၽိူၼ် ၼႂ်းလိူၼ် 12 မႂ်ႇၼႆႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပွႆးၵထိင်ႇ ၵထိင်ႇၼႆႉ တေၵႂႃႇသုတ်းသဵင်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 27 ၼေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ။ ယဝ်ႉၵေႃႈ ပိူၼ်ႈလူႇပွႆးတဵၼ်းႁဵင် တဵၼ်းႁဵင်ၼႆႉ ၵမ်ႈၼမ်ၼမ် ပိူၼ်ႈတေလူႇၵၼ်ၺႃးလိူၼ် 12 မူၼ်းၼႃႇ တဵၼ်းႁဵင်လႅမ်ႈ ပိူၼ်ႈတေတႆႈၶိင်ႇလဵဝ်ၵၼ် တႆႈလဵပ်ႈဝၢင်းၵျွင်း တႆႈလဵပ်ႈၸေႇတီႇၵွင်းမူးၼႆႉ ၸႃႉၸိူဝ်းၼႆႉ မွင်တီႈမွင်တၢင်း ပိူၼ်ႈၵေႃႈလဵပ်ႈၼႂ်းၵႄႈၵိဝ်ႇၵၢင်ဝၢၼ်ႈ ၸၼ်ၵၼ်တိုတ်ႉၵၼ် မူၼ်ႈမူၼ်ႈပျေႃႇပျေႃႇ ႁႆႈၵွင်ႁႆႈမွင်း ပိူၼ်ႈမီးသုရႃႇၼမ်ႉမဝ်းႁႅင်ႇႁေမဵဝ်း ပီႇယႃႇ သုရႃႇ သီႇလိၵ်ႈ မေႃႈယႃႈ ပိူၼ်ႈႁဵတ်းႁႅင်ႇႁေမဵဝ်း ၵွပ်ႈပိူဝ်ႈပိူၼ်ႈမႃးလေႃႇမူၼ်ႈတူၼ်ႈၸႂ်ၵၼ်လူး လႆႈဢဝ်ဢဵၼ်ဢဝ်ႁႅင်းၵၼ် လႆႈၸပ်းတၢင်းမိုတ်ႈၵိုဝ်းၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် မိူင်းတႂ်ႈမိူင်းၼိူဝ် ၶိူဝ်းတႂ်ႈၶိူဝ်းၼိူဝ် ၽႃႇသႃႇတႂ်ႈၽႃႇသႃႇၼိူဝ် ပိူၼ်ႈၵႂႃႇမႃးႁႃၵၼ် ဢဝ်ၵၼ်ပဵၼ်ပီႈပဵၼ်ၼွင်ႉ ၵမ်ႈၵေႃႈ ၵူၼ်းမိူင်းၵႂႃႇၶိုၼ်ႈထူၺ်ၵူၼ်းထႆးဝႃႈ ၵူၼ်းထႆးၶိုၼ်ႈထူၺ်ၵူၼ်းတႆးဝႃႈ ၼၢင်းယိင်းတႆးလႆႈၵႂႃႇပဵၼ်လုၵ်ႈပႂ်ႉပီႈၼွင်ႉၵူၼ်းယူၼ်းဝႃႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈၽိင်ႈထုင်းတၢင်းႁၢင်ႈလီၼႆလႄႈ ၸၢပ်ႈတၢင်းမိုတ်ႈၵိုဝ်းၵၼ်ၵႂႃႇ ၵမ်းၼၼ်ႉၵေႃႈ ၵႂႃႇမႃးႁႃၵၼ်လႆႈ။ တေႃႇၶူဝ်ၵုၼ်ႇၵႂႃႇၶၢႆဝၢၼ်ႈပိူင် ပိူၼ်ႈမႃးၶၢႆမိူင်းႁဝ်း မိူင်းႁဝ်းၵႂႃႇၶၢႆမိူင်းပိူၼ်ႈ ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပွႆးတွၼ်း ပွႆးတဵၼ်းႁဵင် ပိူၼ်ႈၵေႃႈတေမီးၵၼ် လိူၼ် 12 မူၼ်းၼႆႉ ပီႈၼွင်ႉတၢင်းမႄႈသလဵင်းဝႃႈ ပီႈၼွင်ႉတၢင်းႁိမ်းႁွမ်းမျႃႉဝတီႇ ပီႈၼွင်ႉတၢင်းတၢၵ်ႇပုၼ်ႉ ပီႈၼွင်ႉႁဝ်းၶႃႈ တၢင်းမႄႈသွတ်ႇၼေႃႈ ပီႈၼွင်ႉတႆးႁဝ်း ၸိူဝ်းၸႃႉယူႇႁိမ်းႁွမ်းၵျွင်း ပီႈၼွင်ႉတၢင်းမႄႈသွတ်ႇ တေလႆႈထွမ်ႇၸွမ်းၵၼ် ၵူႈမိူဝ်ႈၵူႈဝၼ်း သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းမႄႈဢၢႆႇ တႃႈတွၼ်း မိူင်းၽၢင် ပီႈၼွင်ႉတၢင်းမိူင်းပၢႆး ပီႈၼွင်ႉတၢင်းမႄႈသၢႆ ၸႃႉၸိူဝ်းၼႆႉၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ပိူၼ်ႈတေတၢင်ႇသွမ်းတေႃႇ တၢင်ႇသွမ်းတေႃႇ ၸဝ်ႈဢုပၵုတ်ႈၶႃႈ။ ၸဝ်ႈဢုပၵုတ်ႈ တီႈၸဝ်ႈႁဝ်းၶႃႈ ၵျၢင်ႉၵမ်ယူႇတီႈသၢႆလိုဝ်ၶွင်ၼမ်ႉပၢင်ႇလၢႆႇပုၼ်ႉ။ ပေႃးထိုင်ၽွင်းယၢမ်းလိူၼ် 12 မူၼ်းမႃး ၸဝ်ႈႁဝ်းတေမႃးႁပ်ႉဢဝ် ဢေႃးၸႃႇ ဢႃႇႁႃႇရ ဢယႃႇၸႃႇ တီႈႁဝ်းတၢင်ႇသွမ်း တေႃႇၵုင်ႇၵုၼ်းမုၼ်ငဝ်း ၸဝ်ႈဢုပၵုတ်ႈ ၼႂ်းလိူၼ် 12 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼၼ် ဢၼ်တၢင်ႇယဝ်ႉၼႆၵေႃႈ ၵၢဝ်ႇထိုင်ၼႃႇမၸိုဝ်ႈသဵင် ၸဝ်ႈဢုပၵုတ်ႈႁဝ်း ႁႂ်ႈမျႃႉထွၵ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းပႃး သူးတွင်းထိုင်ဝၼ်းၼၼ်ႉၼေႃႈ။ မိူဝ်ႈႁဝ်းၶႃႈလႆႈတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ၼႂ်းလိူၼ် 12 မူၼ်း တၼင်းလႃႇ ဝၼ်းၸၼ် တီႈ 27 ၼၼ်ႉၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး မွင်ၵၢၼ်မွင်ၵျွင်းၼေႃႈ ၸိူဝ်းၸႃႉတၵႃႇပိူၼ်ႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၼႆလႄႈ တၵႃႇၼမ်ၼႆၵေႃႈ ထဝ်ႈဝၢၼ်ႈထဝ်ႈၼႃး မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ပိူၼ်ႈၵေႃႈပႃးၵၼ်မႃးၶႃႈ ပီႈၼွင်ႉႁဝ်းၶႃႈ။ မေးပိူၼ်ႈႁဵတ်းၵၢၼ် ၽူဝ်ပိူၼ်ႈမႃးၸွႆႈတီႈၵျွင်း၊ ၽူဝ်ပိူၼ်ႈႁဵတ်းၵၢၼ် မေးမႃးၸွႆႈတီႈၵျွင်း ၼိုင်ႈႁိူၼ်းၼိုင်ႈၵေႃႉ ၸႃႉၸိူဝ်းၼႆႉလူး ပိူၼ်ႈၸွႆႈၵၼ်မႃးၶတ်း ႁဵတ်းပဵၼ်သူၼ် ႁဵတ်းပဵၼ်ဝူင်းၵူတ်ႉ ပီႈၼွင်ႉႁဝ်းၶႃႈ။ ဢမ်ႇၼၼ် ပိူၼ်ႈႁွင်ႉဝႃႈ ဝၢင်ႇၵပႃႇ ၵႂၢမ်းတႆးပၢၼ်ၵဝ်ႇၼေႃႈ ပိူၼ်ႈႁွင်ႉဝႃႈ ဝၢင်ႇၵပႃႇ။ ပိူၼ်ႈဢဝ်မႃးသၢၼ်မႃးၶတ်း ႁဵတ်းပဵၼ်ႁႆႈပဵၼ်သူၼ်သေလႄႈ ၵူတ်ႉၵႂႃႇၵူတ်ႉမႃး လုၵ်ႈဢွၼ်ႇလုၵ်ႈလဵၵ်ႉလုၵ်ႈလႅင် လုၵ်ႈဢွၼ်ႇ ဢႃႇယုဢသၢၵ်ႈ တိုၵ်ႉလႆႈ 8 9 ပီ 10 ပၢႆ ဢိတ်းဢိတ်း ၸႃႉၸိူဝ်းၼႆႉ ပိူၼ်ႈၵေႃႈတေမႃးလဵၼ်ႈၵၼ် ပဵၼ်ၸူႉႁၵ်ႉၵၼ် တေမႃးလဵၼ်ႈၵၼ် လုၵ်ႈဢွၼ်ႇၼၼ်ႉလူး ပဵၼ်တၢင်းမူၼ်ႈတၢင်းပျေႃႇ ၶွင်ၶိူဝ်းတႆးႁဝ်းၸွမ်းၵၼ် ၼႂ်းဝၼ်းလိူၼ် 12 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းမိုတ်ႈၵိုဝ်းတေႃႇၵၼ် ဢဝ်တၢင်းသဵတ်ႈၸႃႇတြႃး မဵတ်ႉတႃႇတြႃး ယူႇလူၺ်ႈၵၼ်ၼႆလႄႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၼၼ်ႉၵေႃႈ ဢဝ်ဝႆႉၸပ်းမိုတ်ႈၵိုဝ်း တၢင်းယဵၼ်ငႄႈတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း ၸႆးပၵၢၼ် မိူင်းၽၢင်ၶႃႈ ဢၼ်ၼႆႉၵေႃႈ ပိူၼ်ႈတေၵႂႃႇပုၵ်ႈၸေႃႇၵၼ် ၼႂ်းဝၼ်းတၼင်းၼူၺ်ႇ တေလိုဝ်ႈၵၢၼ်ပေႃးၸေးလေး ဝၼ်းတၼင်းၼူၺ်ႇ တေၵႂႃႇပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃးဢေႃႈ။ ၸႆးပၵၢၼ် မိူင်းၽၢင် ၵႂႃႇပုၵ်ႈၸေႃႇလႆႈတီႈလဵဝ်ဢေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 24 လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 12 မႂ်ႇ ၶိုၼ်ႈ 12 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းဢေႃႈ၊ ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်းၼႆလႄႈ မိူဝ်ႈၼႆႉ ဢမ်ႇလီတႄႇၸႃႉတႄႇၼႃႈႁိူၼ်းမႂ်ႇ ယႃႇသၢႆႉၶၢႆႉသုတ်း ႁႃမႃးႁႃၵၼ်ပဵၼ်ၽူဝ်ပဵၼ်မေး ဢမ်ႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉ တေႃႇၶူဝ်းလဵင်းယူႇၵိၼ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတႄႇၸႃႉသိုဝ်ႉၵႆႇမႃးလဵင်ႉၶႃႈ။ ၵႆႇၶႆႇၵႆႇၶၼ် ၵႆႇတေႃႇၵေႃႈယဝ်ႉ ၸႃႉၸိူဝ်းၼႆႉငိူင်ႉဝႄႈ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၼႆႉ လႆႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပီႈၼွင်ႉႁဝ်းၶႃႈ သိုဝ်ႉသတ်းလဵင်ႉလႆႈ ၵူႈသမ်ႇၵူႈလွင်ႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ ငိူင်ႉဝႄႈၵေႃႈ ၵႆႇမဵဝ်းလဵဝ်ၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတႄႇၸႃႉပွႆႇၵူႈပွႆႇႁိမ်လႄႈ ၸွမ်းတွင်ႈထၢမ်ဢဝ်ငိုၼ်းၶမ်းပီႈၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ။ ပၢင်ႇဢဝ်လၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႇတႃႇလွင်ႈၽုၵ်ႇသွမ်ႈ ဢလူဝ်း မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇၶႅမ်ႉလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈဢေႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၶမ်းလိူင်တဵမ်ထူင်ၸၢၼ်း ၼၼ်ႉလူး သူးတွင်းတိူင်ႇတေႃႇၼႃႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၼမ်ႉသထေးၶႃႈ မိူဝ်ႈၼႆႉ သူးတွင်းတိူင်ႇၵၼ်ၼေႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႅတ်ႈၼဵပ်ႉတိၼ်ၼဵပ်ႉမိုဝ်းလႆႈလီၼႃႇၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆးၼႃးဝၢႆ ပီႈၼွင်ႉမိူင်းၼႃႉၼေႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိုဝ်းဝႆႈပၼ်ယဝ်ႉၶႃႈ။ ယူႇတီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ဢႃးၵူဝ်း ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵိူဝ်ႇရီႇ တီႈပိူၼ်ႈၶၢႆၵရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈမႄႈၼႃႉ ဢမ်ႇၸႂ်ႈမိူင်းၼႃႉ ဝၢၼ်ႈမႄႈၼႃႉ တေယူႇၵႄႈၵၢင်ၵဵင်းလၢဝ် မႄႈတႅင်ၼႆႉၼေႃႈ။ ဝၢၼ်ႈမႄႈၼႃႉ ၵႂႃႇတီႈသႅင်ႇၸရိယႃး သိင်းၵိူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ သႅင်ႇပိူၼ်ႈၸပ်းၵၼ်တင်းလူင် မႄႈတႅင်ၵဵင်းလၢဝ်ၼႆႉၶႃႈ။ ပေႃးလုၵ်ႉတၢင်းမႄႈတႅင်မႃး တေယူႇၽၢႆႇသၢႆႉမိုဝ်း တီႈဝၢၼ်ႈမႄႈၼႃႉ၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸရိယႃး သိင်းၵိူဝ်း တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉ ယူႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉ လႆႈတီႈသႅင်ႇ ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇႁိူၼ်းပိူၼ်ႈယူႇၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပေႃးမုင်ႈပွၵ်ႉသၼ်ယွမ်သၢမ်ပူးၵေႃႈ ၵႂႃႇတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈၼေႃႈ တႃႇတီႈတေတႆႈဝၼ်းလိူၼ်မူၼ်းဢေႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ မိူၼ်ၼင်ႇပေႃႈလဵင်ႉ ဢူဝ်ႈ ၶႃႈႁဝ်းမႄႈၼၢင်းတိုၵ်ႉမီးလုၵ်ႈယူႇၼႂ်းတွင်ႉၶႃႈ တေတႆႈၸွင်ႇလႆႈ လႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလဵၵ်ႉလုၵ်ႈလႅင်ဝႃႈ လုၵ်ႈလၢင်းႁဝ်းတိုၵ်ႉလဵၵ်ႉယူႇဝႃႈ ၸႃႉၸိူဝ်းၼႆႉ တႆႈပၼ်ၶႃႈ ပီႈၼွင်ႉႁဝ်းၶႃႈ။ ၶဝ်တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇတၢင်းလူင်ႉလႅၼ်ႇ ၶဝ်ၵေႃႈတေၶႅၼ်ႇတေလူင်ႉလႅၼ်ႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇၶိုၼ်ႈယႂ်ႇ မၢၵ်ႈမီးမၼ်ႈၵိုမ်း မၼ်းပဵၼ်ပုၼ်ႈၽွၼ်းလီၼေႃႈ။ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ ဝၼ်းတၼင်းလႃႇ ဝၼ်းၸၼ် တီႈ 27 ၼႆႉ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင် ၵမ်းတေမႃးသပ်းလႅင်းၼႄပၼ်ၶႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ် ပေႃႈထဝ်ႈၼေႃႈ တီႈယူႇတၢင်းမႄႈသၢႆၶႃႈ။ မႄႈလဵင်ႉႁဝ်းၶႃႈ တီႈယူႇတၢင်းမႄႈႁွင်ႈသွၼ်ၶႃႈ။ ပီႈၼွင်ႉတၢင်းလမ်းပၢင်း ပီႈၼွင်ႉတၢင်းမိူင်းၵွၵ်ႇ တၢင်းရယွင်းၼေႃႈ ယွၼ်းၼမ်ႉၵႂၢမ်းၶွင်ၸၢႆးၶုၼ်သႃဢွင်ႇမႃး။ ဢလူဝ်း မၢၵ်ႇႁူဝ်ၸႂ်ၼႆႉ မၼ်းပေႉသိုဝ်ႈၽဵင်ႇပဵင်းၵၼ်ၼႃႇၼေႃႈ။ ယွၼ်းၵႂၢမ်းပုၵ်ႈလဵဝ်ၵၼ်ယူႇၵေႃႉတီႈၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ လိူဝ်သေၼွင်ႉ ဢမ်ႇႁၵ်ႉၽႂ်ၼေႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းၸၢႆးၶုၼ်သႃဢွင်ႇ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယႃႇယုမ်ႇၵႂၢမ်းပိူၼ်ႈသေ ၸမ်ၸႂ်ႁဝ်း ပၢႆႈၵႂႃႇၼႃႈ။ ၼိူဝ်ၸိုင်ႈၵႂၢင်ႈၼႆႉ တေလႆႈမီးၵေႃႉလႂ် ၸၢႆးဢၼ်ႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ ၸိူဝ်းသေၼွင်ႉၵေႃႈ လဵဝ်ႁၵ်ႉၽႂ်။ ယႃႇထွမ်ႇၵႂၢမ်းပိူၼ်ႈသေ ႁူဝ်ၸႂ်ႁဝ်း တူၵ်းၼမ်ႉတႃၼႃႈ။ သူပၼ်ၸၢႆးၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ ၸိူဝ်းသေၼွင်ႉၵေႃႈ လဵဝ်ႁၵ်ႉၽႂ်။ ပေႃးၼွင်ႉႁၵ်ႉၸၢႆးယူႇတႄႉၸိုင် ဢွၼ်ဢဝ်ယုမ်ႇဢဝ်ၵႂၢမ်းၸၢႆး တၢင်းႁၵ်ႉဢွၼ်ႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လႃး ထွမ်ႇဢိူၼ်ႈယူႇၸမ်ႁိမ်းၵႆ။ ၸႂ်ဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း ၸိူဝ်းသေၼွင်ႉၵေႃႈ ယုမ်ႇႁၵ်ႉၽႂ် ယႃႇထွမ်ႇၵႂၢမ်းပိူၼ်ႈသေ ဢူဝ်း ၸႂ်ႁဝ်းတူၵ်းၼမ်ႉတႃၼႃႈ။ တူဝ်ပၢၼ်ၸၢႆးၼႆႉ တေလႆႈမီးၵေႃႉလႂ် ၸႂ်ဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း ၸိူဝ်းသေၼွင်ႉၵေႃႈ ယုမ်ႇႁၵ်ႉၽႂ်။ ပေႃးၼွင်ႉႁၵ်ႉၸၢႆးယူႇတႄႉတႄႉ ထွမ်ႇဢဝ်ယုမ်ႇဢဝ်ၵႂၢမ်းၸၢႆး တၢင်းႁၵ်ႉဢွၼ်ႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လႃး ၶွင်ပိူၼ်ႈယူႇၸမ်ႁိမ်းၵၼ် ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် သြႃႇသမႃး ပီႈၼွင်ႉဢမျႃး ၵူႈၸဝ်ႈၵူႈပႃး သဵတ်ႈၸႃႇတြႃး မဵတ်ႉတႃႇတြႃး ယူႇၼႂ်းမၢၵ်ႇႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵႂၢမ်းပေႃႈၵႂၢမ်းမႄႈ ၵႂၢမ်းယဵၼ်ငႄႈ တၢင်းၵျၢင်ႉလီၵမ်လီ ၶိူဝ်းတႆး ၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉမႄႈသၢႆတႃ ၶီႈလဵင် မိူင်းပူ မိူင်းပဵၼ် မိူင်းၵူဝ်း မိူင်းလဵၼ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ။ ပႅၵ်ႉသမ်ႉဝႃႈ ၵူၼ်းၵိုၼ်းတၢၼ်ႇလႂ် ယဝ်ႉၵေႃႈ ဝၢၼ်ႈမိူင်းၵႂၢင်ႈယႂ်ႇတၢၼ်ႇလႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် တဵၼ်းၼၢင်းၽိူၵ်ႇဢၢင်ႇၶၢဝ် သြႃႇသမႃး ဢမိင်ႉၶျႃႉ ႁႂ်ႈႁဝ်းၶႃႈ ဢဝ်ပိုၼ်ၽႄႈပျႃးၼႄ ပိုတ်ႇၽုၺ်ႇပၼ် သဵၼ်ႈတၢင်းသၢႆတၢင်း ၵၢၵ်ႇသေႃး သဵၼ်ႈတၢင်းၽၵ်းတူ သဵၼ်ႈတၢင်းတႃႇတေလႆႈယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ၽူႈမီးတၢင်းသတ်ႉထႃး ၸေႇတၼႃႇ ၸိူမ်ၽိူၵ်ႇၸိုၼ်ႈၶၢဝ်သႂ် ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႇလႂ် ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႈၸေႃႇတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၼေႃႈ။ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ဢမ်ႇၸႂ်ႈလႃႈလႃႈၶႃႈၼေႃႈ။ ပႅၵ်ႉသမ်ႉဝႃႈ ယူႇယၢၼ်ၵႆတၢၼ်ႇလႂ်ၼႆၵေႃႈ ၵႂႃႇပုၵ်ႈၸေႃႇၶွင်တႄႉတႄႉ ဢမျၢတ်ႈၼမ်ႉတွၼ်း လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇတႆးႁဝ်း တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်း ႁူၺ်ႈၶႆႉ သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းဢေႃႈ ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈၼေႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆး တီႈႁဝ်းယၢမ်ႈၵႂႃႇၵူႈပွၵ်ႈၼၼ်ႉၼေႃႈ။ ပေႃးလဵပ်ႈမႃးၸွမ်းသဵၼ်ႈတၢင်းၼၼ်ႉၼႆၵေႃႈ တေမႃးၺႃးသႅင်ႇၼမ်ႉမၼ်း PT ၶႃႈ သႅင်ႇသီၶဵဝ်ၶဵဝ်ၼၼ်ႉၼေႃႈ။ ပူၼ်ႉသႅင်ႇၼၼ်ႉမႃးဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆပဵတ်း ၶၢႆလူင်း ၶၢႆၵူၺ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ လဵၼ်ႇႁႃႈၸၵ်းသၢၼ် တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထၢပ်ႈၼၼ်ႉၼေႃႈ ပုၵ်ႈၸေႃႇတီႈၼၼ်ႈ ဢွၼ်တၢင်းတီႈတေထိုင်သီႇယႅၵ်ႈလဵၼ်ႇႁႃႈ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၵမ်းလဵဝ် ပုၵ်ႈၸေႃႇတီႈၼၼ်ႈၶႃႈ။ တီႈၵဝ်ႇ တီႈသီႇယႅၵ်ႈလဵၼ်ႇႁႃႈ ဢမ်ႇလႆႈၽိတ်းပၢင်းမိူဝ်းဝႆႉပၼ်ယဝ်ႉ ၵွပ်ႈပိူဝ်ႈမီးတၢင်းယၢပ်ႇၵိၼ်း လွင်ႈဝႆႉလူတ်ႉလႃႇၵႃးၶီႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းဢိူင်ႇဝဵင်းၶျႆးၵေႃႈ ပႃးၵၼ်ၵႂႃႇပုၵ်ႈၸေႃႇလႆႈတီႈ ဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 တီႈႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ၶဝ်ႈၵႂႃႇၼႂ်းၵိဝ်ႇသၢမ်ပွၵ်ႉသၢမ်သွႆးသၢမ် ၼႂ်းဢၼ်ၼႆႉၶႃႈၼေႃႈ။ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ႇၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ။ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ်ၵေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ်း ပုင်ႇၼမ်ႉမႆႈၵေႃႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင် မိူဝ်ႈလဵဝ်ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ တီႈလဵဝ်ၵၼ်ၼၼ်ႉၼႃႇ ပူႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းသုၵ်ႈသိုၵ်းပိုၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၸိုဝ်ႈဝႃႈ မၢၵ်ႇၵၢင်ႇမႆႉယိုဝ်းလိၼ် ၼင်ႇတီႈလႆႈၽတ်းႁေႃး ၽိတ်ႈမွၵ်ႇလၢတ်ႈပၼ်မိူဝ်ႈဝႃး ၵၢင်ႇပေႃးႁဝ်းဢဝ်ပိုတ်းသတ်း မွင်ပွၵ်ႈမၼ်းတိူဝ်ႉမၼ်းၺႃး မွင်ပွၵ်ႈမၼ်းတိူဝ်ႉၺႃးၵူၺ်းၼႃႇဝႃႈ ၵၢင်ႇၼႆႉ ပေႃးႁဝ်းလႆႈပိုတ်းၶိုၼ်ႈၼိူဝ်ၵၢင်ႁၢဝ် မၼ်းတေလႆႈၶိတ်ႇတူၵ်းလူင်းမႃးသႂ်ႇၼိူဝ်ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းလႆႈပူႇၸေႃႇၶွင်တႄႉတႄႉမႃးၵူဝ်းၵွႆႇ ဢမျၢတ်ႈၼမ်ႉတွၼ်း ႁဝ်းသူးတွင်းႁႃတၢင်းယူႇလီၼႄႇ တၢင်းမၢၵ်ႈမီးၼႄႇ လွင်ႈၼႃႈၵၢၼ်ၼႄႇ လွင်ႈပေႃႈလဵင်ႉမႄႈလဵင်ႉၼႄႇ လွင်ႈတၢင်းႁၵ်ႉတၢင်းပႅင်းၼႄႇ လွင်ႈတၢင်းမဵတ်ႉတႃႇ လွင်ႈတၢင်းသဵတ်ႈၸႃႇၼႄႇ လွင်ႈတီႈႁဝ်းတေမီးသုၼ်ႇမီးလၢပ်ႈၼႄႇ ဝႃႇသၼႃႇတေႁိူဝ်ႈႁိူင်းၼႄႇ ႁဝ်းၵေႃႈပိုင်ႈဢဝ်ပႃႇရမီႇၶွင်သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ်ၼမ်ႉၵမ်ႇၵဵဝ်ႇၸတႃႇဝႃႇသၼႃႇ ၽူႈလႆႈၽိတ်ႈပၢင်းၶွင်တႄႉတႄႉ မႃးပူႇၸေႃႇၵူဝ်းၵွႆႇတႆႈ မိူၼ်ၼင်ႇၵၢပ်ႈပၢၼ် ၶူးဝႃးဢႃႇၸရိယၸဝ်ႈႁဝ်းၶႃႈ။ ၸဝ်ႈႁဝ်းၶႃႈ ၵႂႃႇတႄႇၵႂႃႇတင်ႈ ၵႂႃႇပူၵ်းၵႂႃႇၽိုင်ၵႂႃႇပွင် ၵႂႃႇမႄးတီႈလႂ်ၵေႃႈယဝ်ႉ ၵၢၼ်ၵျွင်းႁွင်ႈဝတ်ႉ ၸေႇတီႇၵွင်းမူး ၸရွပ်ႈသႃလႃး ၵဵဝ်ႇၸႃးႁဵၼ်းလိၵ်ႈပၢင်လိၵ်ႈပၢင်တြႃး ႁဵၼ်းတီႈႁဵၼ်းလီႁဵၼ်းလိၵ်ႈလၢႆး ပၼ်ၵူၼ်းလမ်ၵူၼ်းဝၢၼ်ႈၵူၼ်းမိူင်း ၸဝ်ႈတၵႃႇတင်းသတ်ႉထႃႇၵေႃႈယဝ်ႉ ၸႃႉၸိူဝ်းၼႆႉ ၸဝ်ႈႁဝ်းၶႃႈလႆႈၽိတ်ႈပၢင်းၵႂႃႇတႆႈတႃႇသေႇ ၵွပ်ႈပိူဝ်ႈဝႃႈ တေတင်ႈပူၵ်းတင်ႈတီႈလႂ်ၵေႃႈယဝ်ႉ ၸွင်ႇႁၼ်ၶႃႈ ပဵၼ်တီႈသိုၵ်းပိုၼ်း တီႈမၼ်းမီးတၢင်းမၼ်ႈၵိုမ်း ၵၢပ်ႈပၢၼ်မိူဝ်ႈလဵဝ် ၽႂ်လႂ်ၶႂ်ႈၵႂႃႇႁွတ်ႈၵႂႃႇၽႅဝ် ၸွမ်းၵၼ်ၵႂႃႇၵုင်ႇၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ တီႈၸဝ်ႈႁဝ်းၶႃႈ လႆႈၵေႃႇတင်ႈပူၵ်းတင်ႈ လႆႈမူၼ်ႉမႄး ဢမ်ႇဝႃႈၵၢၼ်ၵျွင်းႁွင်ႈဝတ်ႉ ၸေႇတီႇၵွင်းမူး ၸရွပ်ႈသႃလႃးၵေႃႈယဝ်ႉ ၼၼ်ႉၼႃႇ ပဵၼ်ပုၼ်ႈၽွၼ်းလီၼႃႇ ထိုင်လႆႈဢွင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈဝႃႈ တိုၵ်ႉမီးမႃး မိူဝ်ႈဝႃးမိူဝ်ႈသိုၼ်း ဢမ်ႇၸႂ်ႈဝႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ လႃႈလီႈဢဝ်မႃးဢုပ်ႇလၢတ်ႈ လႃႈလီႈၽိုၼ်ၽၢဝ်ႇၽိုၼ်ၽႄႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈၽႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵႂႃႇပူႇၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ၶႃႈ ပူႇၸေႃႇလႆႈတီႈၼၼ်ႈၼေႃႈ။ ပိူၼ်ႈလႆႈထွမ်ႇလႆႈယိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်း ၸူမ်းတႄႉတႄႉ ဢၼုမေႃးတၼႃႇ သႃႇထုၼေႃႈ။ ၼႂ်းဝဵင်းၶုၼ်ယူမ်း မႄႈႁွင်ႈသွၼ်ၼေႃႈ၊ ဝဵင်းၶုၼ်ယူမ်း မႄႈႁွင်ႈသွၼ် ပူႇၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၸၼေႇ ဝၼ်းသဝ် တီႈ 25 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 12 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ် ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ ပေႃးပဵၼ်လိူၼ် 12 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်တႄႇၸႃႉ ႁဵတ်းႁႅၵ်ႈႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ပေႃးပဵၼ်လိူၼ် 12 ၶႃႈ။ ၵူၺ်းၼႃႇ မိူဝ်ႈၽုၵ်ႈတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးၼေႃႈ။ မိူဝ်ႈၽုၵ်ႈတေၵႂႃႇပူႇၸေႃႇ ပေႃႈၸေးလေး ပီႈၼွင်ႉတၢင်းဝဵင်းလမ်းပၢင်းၼေႃႈ။ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၶႄႇၵႃႇ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ ယဝ်ႉၵေႃႈ တီႈတၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီႇဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်းဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ယဝ်ႉၵေႃႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉႁႅၵ်ႈႁဵတ်းႁႆႈၼႃးသူၼ်။ မိူဝ်ႈၽုၵ်ႈ ပဵၼ်ဝၼ်းၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉၶႃႈ။ ပၢႆႈဢမ်ႇပေႃး မိူဝ်ႈၽုၵ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မႃးႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇလီ ငိူင်ႉဝေႇၸႃႇၸိူဝ်းၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်း မိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ မႁႃႇထၼယၢမ်း ပဵၼ်မင်ႇၵလႃႇ တႃႇတေၸႃႉႁဵတ်းႁႅၵ်ႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ၵဝ်းၶွင်ႁဝ်း။ ယုၵ်ႉလွၼ်ႉ ၶိတ်းတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ ၶၢႆႉတီႈယူႇတီႈၵိၼ်ၼႄႇ ၶပ်ႉၶူဝ်းၵုၼ်ႇမႂ်ႇၼႄႇ ၶႅမ်ႉလီၼႃႇၼေႃႈ။ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ ၵျိူဝ်းၸႃး လွင်ႈၽုၵ်ႇသွမ်ႈ ဢဝ်ဝႆႉ ယွတ်ႈဢဝ်ဝႆႉ လႆႈလီၼႃႇ။ ပဵၼ်ဝၼ်းမႁႃႇသတေႃးၵ ထႆႇထုတ်ႇၸၢင်ႉၵႅဝ်ႈ မႃးထိုင်ႁိူၼ်းထိုင်ယေး ပီႈၸေးတေၼမ်လိူင်ႇၶိုၼ်ႈၵႂႃႇၼႃႈ။ ပဵၼ်ဝၼ်းႁူဝ်ၸပ်းမွၼ် တေၼႃႈႁိူၼ်း လၢႆၵူပ်ႉလၢႆၵူႈၶႃႈ မိူဝ်ႈၽုၵ်ႈၼေႃႈ။ ၸူမ်းၸွမ်းၶႃႈ ၼုမ်ႇႁၢႆးၸၢႆးယိင်းႁဝ်းၼေႃႈ ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈၵေႃႈယဝ်ႉ လႆႈၵူပ်ႉလႆႈၵူႈ ယူႇၵၼ်ပဵၼ်ၽူဝ်ပဵၼ်မေးၵေႃႈ ႁႂ်ႈပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေး ၼၢႆးသထေး ၼၢႆးသထေး မီးပီႈၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် တဵမ်ထူၼ်ႈၸေႉၸုင်ႇသေလႄႈ လႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ပၢႆႈဢမ်ႇပေႃး ပဵၼ်ဝၼ်းၵုင်ႇယႂ်ႇထႅင်ႈ ၽူႈႁႂ်ႈမီးၵုင်ႇမီးမုၼ် ဢႃႇၼႃႇတေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇတႆႈ ဝၼ်းမိူဝ်ႈၽုၵ်ႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၼႃႇၼေႃႈ။ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉၼႃႇ ဝၼ်းမိူဝ်ႈၽုၵ်ႈၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉလွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မႃးပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူႇ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၵေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ တႃႇႁဝ်းတေဢဝ်ၾႆးၸပ်းတဵၼ်းတႆႈ ဝၼ်းလိူၼ် 12 မူၼ်း ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵမ်းၵဵဝ်ႇၸတႃႇၵူၼ်း ဝၼ်းသွၵ်ႉၵျႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းဝၼ်းဢၢင်ႇၵႃႇ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ၵူၼ်းလုၵ်ႈဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၽိတ်ႈပၢင်းဢဝ်ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်းလီဢၢင်းမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး တင်းၵဵဝ်ႇၸႃးပႃႇရမီႇႁဝ်းၶႃႈ ၵုသူဝ်ႇၽွၼ်းလီ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျၢတ်ႈထွၵ်ႈပၼ် ႁႂ်ႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၸၢမ်ႇၸေႇၸိမ်ႇငိုၼ်းၶမ်း တင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ မျႃႉ သြႃႇမျႃႉ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။